လွင်ႈႁၢႆႉၸွင်ႇၸႂ်ႈၶႃႈႁိုဝ်။ မေႃတွင်ႉလၢတ်ႈဝႃႈ ႁဝ်းသွင်ၵေႃႉၼႆႉ ဢမ်ႇမီးၵုသူဝ်ႇၵၢမ်ႇတီႈၵၼ်။ ပတုမ်ႇမႃႇ ပဵၼ်သင်လႄႈ လႆႈပဵၼ်ၸိူင်ႉၼႆလႃႇ။ ပတုမ်ႇမႃႇ။ ပဵၼ်ယွၼ်ႉပိူဝ်ႈလွင်ႈႁၢႆႉႁဝ်း။ ၶႃႈၼၢင်းယၢမ်ႈဝူၼ်ႉဝႆႉဝႃႈ လွင်ႈတၢင်းသိူဝ်းၸႂ်ႁဝ်းၼႆႉ တေဢမ်ႇမီးလွင်ႈႁၢႆႉ တေပဵၼ်ၸွမ်းၼင်ႇ လွင်ႈတၢင်းယိူင်းဢၢၼ်း ဢၼ်ႁဝ်းၼွၼ်းၽၼ်ဝႆႉ။ ထိုင်ၵမ်းလိုၼ်းသုတ်းၵေႃႈ သမ်ႉပဵၼ်မႃးလွင်ႈႁၢႆႉ။ ၶႃႈၵိူတ်ႇမႃးၼႆႉ တွၼ်ႈတႃႇတေလႆႈမႃးႁပ်ႉလွင်ႈၵၢမ်ႇႁၢႆႉ။ ႁဝ်းၸဝ်ႈတေၶၢမ်ႇလူင်းႁၢင်ႈလူင်းႁေႃ ၵႂႃႇယူႇၸွမ်းပတုမ်ႇမႃႇ။ ႁဝ်းဢမ်ႇၶႂ်ႈလႆႈသင်ထႅင်ႈယဝ်ႉ။ လိူဝ်သေဝႃႈပတုမ်ႇမႃႇၵေႃႉလဵဝ်။ ယႃႇပေလၢတ်ႈၸိူင်ႉၼၼ်ၶႃႈ။ ၸဝ်ႈပီႈၵိူတ်ႇမႃးၼႆႉ တွၼ်ႈတႃႇႁပ်ႉဢဝ်ပုၼ်ႈၽွၼ်းဝၢၼ်ႈမိူင်း ၵႅတ်ႇၶႄၵူၼ်းဝၢၼ်ႈၵူၼ်းမိူင်းၶဝ် ဢမ်ႇၸႂ်ႈဝႃႈၵိူတ်ႇမႃးတွၼ်ႈတႃႇၶႃႈၵေႃႉလဵဝ်။ သမ်ႉတေမီးလွင်ႈသင်လႃႇ။ ဢမ်ႇမီးတၢင်းႁၵ်ႉ ဢမ်ႇမီးတၢင်းသိူဝ်းၸႂ်။ ၸဝ်ႈပီႈတေႁဵတ်းလႆႈယူႇၶႃႈ။ လူဝ်ႇလႆႈႁဵတ်းၸွမ်းၼႃႈတီႈပုၼ်ႈၽွၼ်းဝၢၼ်ႈမိူင်း ႁပ်ႉဢဝ်ၼႃႈတီႈပုၼ်ႈၽွၼ်းၸၼ်ႉသုင်။ ထႅင်ႈလွင်ႈၼိုင်ႈ လူဝ်ႇလႆႈတေပွႆးပၢင်ၶႅၵ်ႇၸွမ်းၵေႃႉမၼ်ႈၸဝ်ႈပီႈဝႆးဝႆး။ ဢမ်ႇ လိူဝ်သေပတုမ်ႇမႃႇၵေႃႉလဵဝ် ႁဝ်းဢမ်ႇမီးဝၼ်းတေပွႆးပၢင်ၶႅၵ်ႇၸွမ်းၽႂ်။ တေလၢတ်ႈၸိူင်ႉၼၼ်ဢမ်ႇလႆႈၶႃႈ။ ပေႃးဝႃႈႁၼ်ထိုင်ၶႃႈၼၢင်း လူဝ်ႇလႆႈႁဵတ်းၸွမ်းႁႂ်ႈၵူႈၸိူဝ်ႉၵူႈလွင်ႈၼႆႉမၼ်းမိူၼ်ၵဝ်ႇ။ တွၼ်ႈတႃႇၶႃႈၼၢင်းတႄႉ ဝႆႉဝႃႈဢမ်ႇယၢမ်ႈထူပ်း ဢမ်ႇယၢမ်ႈႁၵ်ႉၵၼ်။ တူဝ်ၶႃႈၼၢင်းၼႆႉၵေႃႈ တေယွၼ်းဢွၵ်ႇၵႂႃႇတီႈၼႆႈ။ ဢမ်ႇလႆႈၼႃႇ ပတုမ်ႇမႃႇ။ ၸဝ်ႈပီႈဢမ်ႇယွမ်းပၼ်ပတုမ်ႇမႃႇၵႂႃႇတၢင်းလႂ်။ ယႃႇပေႁၢမ်ႈသီးၶႃႈၼၢင်းယူႇယဝ်ႉၶႃႈ။ ၶႃႈတေၵႂႃႇၼင်ႈၵမ်သိၼ်ၽႃႇဝၼႃႇ ၼင်ႇႁိုဝ်ဝူတ်ႈၵၢမ်ႇၶႃႈတေၸဵဝ်းပူၼ်ႉ။ ဢူၺ်း ၼၢင်းလိူၼ် ပဵၼ်ၸိူင်ႉလႃႇႁႃႉ၊ သူၸဵပ်းၵႂႃႇတီႈလႂ်လႃႇ။ ၵေႃႈၸႂ်ႈယဝ်ႉ ၼၢင်းလႅင်းလူး ပဵၼ်သင်ၵႂႃႇလႃႇႁႃႉ။ ဢမ်ႇလူဝ်ႇလၢတ်ႈယူႇယဝ်ႉ၊ သူၵူၺ်းၸႂ်ၼႆ မႃးၽႃႇႁဝ်း မႃးႁႃထၢမ်ယူႇ မႃးႁဝ်းၵႂႃႇ ၶၼ်ႁၼ်ၼႃႇ။ ႁူၺ်း ၵမ်းၵႂႃႇလႄႈၼႃႇ။ ဢဝ်ၼွင်ႉပတုမ်ႇမႃႇ ယႃႇပေၵႂႃႇလႄႈၼႃႈ။ လႆႈဝႃႈၶႃႈၼၢင်းၵၢမ်ႇလီ လႆႈမႃးထူပ်းႁၼ်ၸဝ်ႈပီႈ။ ၵူၺ်းၵႃႈၶႃႈၼၢင်းဢမ်ႇမီးၵၢမ်ႇၵုသူဝ်ႇ ဢမ်ႇလႆႈတွပ်ႇတႅၼ်းၵုင်ႇမုၼ်ၶိုၼ်း။ ယႃႇပေႁၢမ်ႈသီးၶႃႈၼၢင်းယဝ်ႉၶႃႈ။ ပေႃးၸိူင်ႉၼၼ် ၸဝ်ႈၼွင်ႉသမ်ႉတေၵႂႃႇၼင်ႈၵမ်သိၼ်တီႈလႂ်လႃႇ။ ပေႃးဝႃႈၸဝ်ႈပီႈႁူႉ ႁဝ်းၵေႃႈတတ်းၶၢတ်ႇၵၼ်ဢမ်ႇလႆႈၵူၺ်းၶႃႈဢေႃႈ။ ဢဝ်ၶူဝ်းၶွင်ၼႆႉပၼ် မေႃတွၵ်ႇလူင်လႄႈၼႃႈ။ ၵီႈၽႅၼ်ႇမၼ်းၼႆႉပႃႈ။ ၵမ်းၼႆႉၼႃႈ။ ႁဵတ်းလႆႈလႄႈ။ လႄႈ ၾင်းလီလီ။ ႁဝ်းတေမတ်ႉပၼ် ပိူၼ်ႈလူဝ်ႇလႆႈမတ်ႉ ႁေႁေႃ ႁေလီလီ ၸိူင်ႉၼႆၵွၼ်ႇ။ ပေႃးဝႃႈဢဝ်ၵႂႃႇၼႆ ၼင်ႇႁိုဝ်ပိူၼ်ႈတေဢမ်ႇႁၼ်ၸွမ်း ဢမ်ႇႁူႉၸွမ်း ၸိူင်ႉၼႆၼၼ်ႉၼႃႇ မေႃတွၵ်ႇလူင်။ မတ်ႉၸိူင်ႉၼႆလီလီၼႃႇ။ ယဝ်ႉၵေႃႈ သူၶႂ်ႈဢဝ်ၵႂႃႇတီႈလႂ် ဢဝ်ၵႂႃႇလႆႈယဝ်ႉ ၼႆၼႃႇ။ ႁိူၺ်း တူၺ်းၼႃႈတႃသူ သမ်ႉပိူဝ်ႈဢမ်ႇယုမ်ႉယုမ်ႉယၢႆးယၢႆးသေဢိတ်းၸိူင်ႉၼႆ ပေႃးဝႃႈလႆႈငိုၼ်းသူယုမ်ႉၸိူင်ႉၼင်ႇႁဝ်းၼႆ မၼ်းၸင်ႇလႆႈပဵင်းၸႂ်။ ၵေႃႈၼၼ်ယဝ်ႉဢၼ်ၼႃႇ။ တူၺ်းၼႃႈမေႃတွၵ်ႇလူင်ၼႆႉ ၶီၶီငဝ်ငဝ် မိူၼ်ၼင်ႇဝႃႈ ၶမ်ဢူၵ်းၶမ်ၸႂ် ပေႃးတၼ်းဝႃႈ ၵူၼ်းမီးတၢင်းၽိတ်းၼၼ်ႉယဝ်ႉ။ ပဵၼ်သင်လႄႈ ဝႆႉၼႃႈတႃၸိူင်ႉၼၼ်လႃႇ။ ဢမ်ႇၼၼ်ၵေႃႈ မႃးႁူမ်ႈၵၢၼ်ႁဝ်းၼႆႉ မီးတင်းသိူဝ်းၼႆႉ ဢမ်ႇၸႂ်ႈၸိူင်ႉၼၼ်တီႈၶႃႈၼေႃႈ။ ယိၼ်းၸူမ်းယဝ်ႉၼႃႇ မေႃတွၵ်ႇလူင်။ ဢမ်ႇၸႂ်ႈဝႃႈ သူလႆႈငိုၼ်းသူတီႈၸဝ်ႈပေႃႈႁဝ်းၶႃႈၼႆႉၵူၺ်းၼင်ႇၵဝ်ႇ။ ႁဝ်းၼႆႉၵေႃႈ တေၸႂ်ႉၵူၼ်းထဝ်ႈ ဢဝ်မိူဝ်းပၼ်သူထႅင်ႈတီႈႁိူၼ်းၵူၺ်း။ ယိၼ်းၸူမ်းတႄႉတီႈၶႃႈၼေႃႈ။ သူပွၵ်ႈမိူဝ်းၶိုၼ်းလႆႈယဝ်ႉဢႃႈၼႃႇ။ ၼေႃႈတီႈၶႃႈ။ ၵူၼ်းထဝ်ႈ။ ဢေႃႈၶႃႈ။ မႃးၸမ်ၸမ်ဢိတ်းၼိုင်ႈလႄႈ။ ၼႆႉတွၼ်ႈတႃႇသူ။ ယိၼ်းၸူမ်းတႄႉၶႃႈယဝ်ႉ ၸဝ်ႈႁဝ်းၶႃႈ။ ၸဝ်ႈႁဝ်းၶႃႈ ဢၼ်ပၼ်ၶႃႈၼႆႉ ၸွင်ႇပဵင်းမေႃတွၵ်ႇလႆႈၼၼ်ႉၶႃႈႁိုဝ်။ ၸွင်ႇပဵင်းၼႆႁႃႉ။ ဢေႃႈၶႃႈ။ ဢမ်ႇ ၸွင်ႇသူယၢမ်ႈယိၼ်းၼႄ ၵူၼ်းႁဝ်းဢၼ်ဝႃႈၼႆႉ လေႃးၽယၢင်ႇဢမ်ႇတိူၵ်ႈလႆႈ ဢၼ်ဝႃႈၼၼ်ႉဢေႃႈ။ ဢေႃႈၶႃႈ။ ဢေႃႈ။ ၶုၼ်ဝၢင်းတင်းသၢမ် ၸွင်ႇသူယၢမ်ႈယိၼ်းၼႄ ၼေႃႈ တီႈၶႃႈ ႁဝ်းၶႃႈႁဵတ်းၵၢၼ်ပၼ်ၸဝ်ႈႁဝ်းၼႆႉ ႁဝ်းၶႃႈၵေႃႈဢမ်ႇၶႂ်ႈလႆႈငိုၼ်းတွင်းသင်ၼင်ႇၵဝ်ႇၶႃႈ။ မိူၼ်ၵၼ်တီႈၶႃႈၼေႃႈ။ လဵဝ် လဵင်ႉၶဝ်ႈသုမ်းၶဝ်။ တူၺ်းၵွၼ်ႇၶႃႈလူး မေႃတွၵ်ႇၼၼ်ႉ ပႅၵ်ႇပိူင်ႈဝႆႉ။ တေသင်ၵေႃႈဢမ်ႇႁူႉ။ ဝႆႉၸႂ်ယဵၼ်ၵွၼ်ႇ ႁဝ်းတူၺ်းမၼ်းတေသင်ထႅင်ႈ ဢၼ်ဝႃႈၼၼ်။ ဢမ်ႇထၢင်ႇသေဢိတ်း ဢမ်ႇထုၵ်ႇလီလႆႈပဵၼ်ၸိူင်ႉၼႆသေဢိတ်းၼၼ်ႉယဝ်ႉ။ တၢင်းၽိတ်းၶႃႈပွၵ်ႈၼႆႉ ယႂ်ႇလူင် ယႂ်ႇလူင်တႄႉၼၼ်ႉၶႃႈယဝ်ႉ။ တၢင်းၽိတ်းၶႃႈပွၵ်ႈၼႆႉ ၶႃႈၼႆႉၵေႃႈ ဢမ်ႇလႆႈတင်ႈၸႂ်ၼင်ႇၵဝ်ႇၶႃႈ။ ၶႅၼ်းတေႃႈ ၶႂၢင်းပၼ်ၶႃႈဢိတ်းၼိုင်ႈ။ ပဵၼ်သင်လႄႈ မၼ်းၵႂႃႇဝႆႈယူႇတီႈၽင်ႇၼမ်ႉၼၼ်ႉလႃႇ။ ဢဝ် မေႃတွၵ်ႇၼၼ်ႉ တေႁႅမ်တူဝ်တၢႆၶိုၼ်းၶႃႈယဝ်ႉ။ တႄႉတႄႉၼၼ်ႉယဝ်ႉ။ ပေႃးၸိူင်ႉၼၼ်တႄႉ လူဝ်ႇလႆႈမိူဝ်းလၢတ်ႈၼႄၸဝ်ႈၶုၼ်သႅင်ႁဝ်းဢိူဝ်ႈၼႆၼေႃႈ။ ႁိူၺ်း။ ဢဝ် ၵမ်းၵွၼ်ႇၶႃႈ ၵမ်းၵွၼ်ႇၶႃႈ တူၺ်းၵွၼ်ႇလူး။ ဢူၺ်း ထၢင်ႇဝႃႈ မၼ်းတေလမ်ၼမ်ႉတၢႆ တီႈတႄႉမၼ်းၵေႃႈ တေၶၢမ်ႈၵႂႃႇၽၢႆႇပုၼ်ႉၼမ်ႉ။ ဢဝ် ၼၢင်းလိူၼ် ၼၢင်းလႅၼ်။ မိူဝ်ႈလဵဝ်ၼႆႉ ၶႃႈၼႆႉၵေႃႈ လၢႆႈၸိုဝ်ႈယဝ်ႉၶႃႈ။ ၵူၼ်းထဝ်ႈလၢႆႈၸိုဝ်ႈပၼ် ႁွင်ႉဝႃႈ ၼၢင်းလဵၵ်ႉ ၼႄႇ။ လွင်ႈလၢႆႈၸိုဝ်ႈဝႃႈ ပဵၼ်ၼၢင်းလဵၵ်ႉ ၼၢင်းလႅင်း ဢၼ်ဝႃႈၼႆႉ မၼ်းၵေႃႈဢမ်ႇလွင်ႈယႂ်ႇၼင်ႇၵဝ်ႇ၊ ႁွင်ႉၸိူင်ႉႁိုဝ်ၵေႃႈ မၼ်းလႆႈယူႇဝႆႉ ဢမ်ႇၸႂ်ႈၼႄႇ။ ပဵၼ်သင်လႄႈ မႃးႁႃၶိုၼ်ႈၶၼ်မၼ်းယူႇၸိူင်ႉၼႆ။ ဢူၺ်း ၵူၼ်းထဝ်ႈ ဢမ်ႇၸႂ်ႈၼင်ႇၵဝ်ႇ၊ ၸိုဝ်ႈဢၼ်ၼၢင်းလဵၵ်ႉ ဢၼ်ဝႃႈၼႆႉတႄႉ ၶႃႈလႆႈၸႂ်။ မိူဝ်ႈလဵဝ်ၼႆႉ ၶႃႈမီးၶၢဝ်ႇလီ တႃႇတေမႃးလၢတ်ႈၼႄၸဝ်ႈယိင်းႁဝ်း။ ပေႃးဝႃႈၸဝ်ႈယိင်းႁဝ်းႁူႉၶၢဝ်ႇလီဢၼ်ၼႆႉယဝ်ႉၼႆတႄႉ တေယိၼ်းၸူမ်းသေယဝ်ႉၵေႃႈ ပၼ်သူႁဝ်းသွင်ၵေႃႉၵွၼ်ႇၶႃႈဢေႃႈ။ တၢႆလႃႈ သူသွင်ၵေႃႉၼႆႉ ပႆႇမႃးႁတ်း ပဵၼ်သင်လႄႈမႃးယွၼ်းသူၸိူင်ႉၼႆလႃႇၼႆႉႁႃႉ။ လီယဝ်ႉ မီးလွင်ႈသင်ၼႆၵေႃႈ လၢတ်ႈမႃးလႄႈ။ ႁဝ်းၶႃႈလႆႈငိၼ်းၶၢဝ်ႇဝႃႈ ၸဝ်ႈယိင်းပတူင်ႇမႃႇၼႆႉ မၼ်းမႃးသင်ႇၼႃႈ တေယွၼ်းဢွၵ်ႇၵႂႃႇတီႈၼႆႈ ၵႂႃႇၼင်ႈၵမ်သိၼ်ၼႆၶႃႈဢေႃႈ။ ႁႃး ၸႂ်ႈၸႂ်ႈလႄႈ ၸႂ်ႈလိူဝ်သေၸႂ်ႈၼၼ်ႉယဝ်ႉ။ လီဢိူဝ်ႈ ပဵၼ်ၶၢဝ်ႇလီလိူဝ်သေပိူၼ်ႈ ဢၼ်ႁဝ်းယၢမ်ႈငိၼ်းမႃးၼၼ်ႉယဝ်ႉ။ လွင်ႈဢၼ်ၼႆႉ ၸဝ်ႈပေႃႈႁဝ်းလူးႁူႉယဝ်ႉၼႄႇ။ ၸဵဝ်းၶႅမ်ႉလႅပ်ႈလိူဝ်သေ ဢၼ်ႁဝ်းဝူၼ်ႉဝႆႉၼၼ်ႉၵွၼ်ႇ။ မၼ်းၼၢင်းသမ်ႉတေဢွၵ်ႇၵႂႃႇတီႈဝၢၼ်ႈမိူင်းၼႆႉ မိူဝ်ႈလႂ်လႃႇ။ ဢေႃႈ မၼ်းၼၢင်းၵေႃႈ ဢမ်ႇလၢတ်ႈသင်ၼင်ႇၵဝ်ႇတီႈၶႃႈ။ ယဝ်ႉဢႃႈၼႃႈ သူလူဝ်ႇၸႂ်ႉၵူၼ်းႁဝ်းၼႆႉ ယူႇႁိမ်းၸမ်ၸဝ်ႈၶိူဝ်းလီယူႇတႃႇသေႇ။ ယႃႇပေပၼ်ၸဝ်ႈၶိူဝ်းလီၼႆႉ ၽၢတ်ႇသၢႆတႃ။ ယဝ်ႉၵေႃႈ ၵူဝ်မၼ်းႁဵတ်းႁႂ်ႈၸဝ်ႈၼၢင်းၼႆႉ လႅၵ်ႈလၢႆႈၸႂ်ၵႂႃႇ ၸိူင်ႉၼင်ႇၼႆဢိူဝ်ႈၼႃႈ။ ၸဝ်ႈၼၢင်းပတူင်ႇမႃႇၶႃႈလူး။ လွင်ႈၼၼ်ႉတႄႉ ႁဝ်းလႆႈပုၼ်ႈၽွၼ်းမၼ်းၵူၺ်း။ ဢၼ်ဢမ်ႇယုမ်ႇၸႂ်လႆႈၼႆႉတႄႉ မေႃတွၵ်ႇၼၼ်ႉၶႃႈဢေႃႈ။ မေႃတွၵ်ႇလူင်ၼၼ်ႉၼႆႉ မၼ်းၼႆႉပဵၼ်ၵူၼ်းၶီႈၵူဝ် ၸႂ်ဢူၼ်ႈဢွၼ်ႇ။ ယွၼ်ႉပိူဝ်ႈၼၼ် ႁဝ်းၼႆႉၵေႃႈ ၸင်ႇလႆႈသုင်းၸႂ်မၼ်းၼၼ်ႉၼႃႇ။ တွၼ်ႈတႃႇမေႃတွၵ်ႇလူင်ၼႆႉတႄႉ သူဢမ်ႇလူဝ်ႇမႆႈၸႂ်တွၼ်ႈတႃႇမၼ်းၼႃႇ။ ၸဝ်ႈၵႅင်မိူင်းၶုၼ်သႅင်ၼႆႉၵေႃႈ ၸင်ႇလႆႈသုမ်းၸႂ်ၸုမ်းမုၼ်ပဝ်ႇၵႃႇထႃႇ ပုၼ်ႈတႃႇသမ်ႉတေႁၢႆႉၸူးတေႃႇ ၸဝ်ႈၼၢင်းပတူင်ႇမႃႇၽွင်းမိူဝ်ႈယၢမ်းၼၼ်ႉ။ ဢၼ်ၼႆႉမၼ်းၵေႃႈ ၶိုင်သၢင်ႈႁဵတ်းၵူႈၸိူဝ်ႉၵူႈလွင်ႈ ၽွင်းၼင်ႇၼၼ်ယၢမ်း ၼင်ႇႁိုဝ်သမ်ႉတေလႆႈႁၢႆႉၸူးတေႃႇ လိုပ်ႈလမ်းပႅတ်ႈၼၢင်းၵႂႃႇ ၵႆပူၼ်ႉၶၢဝ်းယၢမ်းတူၺ်းလႄႈ မၼ်းၵေႃႈႁဵတ်းသၢင်ႈၸူးလွင်ႈပူၼ်ႉဝၢၼ်ႇ တဵၵ်းၸႂ်ၶပ်ႉၶိုင် မၼ်းၵေႃႈမုၼ်ပဝ်ႇၵႃႇထႃႇ ဢဝ်သမ်ႉပေႃးလႆႈတၼ်းႁိုင်ၼၼ်ႉယဝ်ႉၼႆ။ ႁဝ်းၸဝ်ႈမီးလွင်ႈၼႃႈၵၢၼ် တႃႇတေၸႂ်ႉသူတင်းသွင်ၶပ်ႉၶိုင်။ ႁဝ်းၶႃႈတင်းသွင် တေဢဝ်ဝႃႈသင်လႄႈသေ ဢဝ်ၸွႆႈပၼ်ယူႇၶႃႈ။ ယိၼ်းၸူမ်းတႄႉယဝ်ႉ။ လိူဝ်သေသူတင်းသွင်ယဝ်ႉ ႁဝ်းဢမ်ႇႁၼ်ၽႂ်တႃႇတေမႃးၶပ်ႉၶိုင်ပၼ်ၼႃႈၵၢၼ်ဢၼ်ၼႆႉ။ ႁဝ်းၶႂ်ႈႁႂ်ႈသူတင်းသွင်ၼႆႉ ၸွမ်းၽၢႆႇလင်ပတူင်ႇမႃႇၵႂႃႇ။ ၸဝ်ႈယိင်းသမ်ႉတေၵႂႃႇတၢင်းလႂ်တီႈၶႃႈၼေႃႈ။ မၼ်းတေၵႂႃႇၼင်ႈၵမ်သိၼ်။ မၼ်းဢမ်ႇယွမ်းလၢတ်ႈတေၵႂႃႇတီႈလႂ်။ သူတင်းသွင်ၸွႆႈထႅမ်ပၼ်ဢိတ်းၼိုင်ႈ။ ၶႃႈပွင်ႇၸႂ်ယဝ်ႉၶႃႈ။ ၸဝ်ႈၼိူဝ်ႁူဝ်ႁဝ်းတမ်းၸႂ်ၶႃႈလႃႈ။ ႁဝ်းၶႃႈတင်းသွင် တေဢဝ်ဢသၢၵ်ႈလႅၵ်ႈသေ ဢဝ်ၵႅတ်ႇၶႄပၼ်ၸဝ်ႈယိင်းယူႇၶႃႈ။ ႁႂ်ႈမၼ်းၵိုင်ႇမိူၼ်ၼင်ႇၸဝ်ႈႁဝ်းယုမ်ႇၸႂ်ႁဝ်းၼၼ်ႉၶႃႈ။ ယိၼ်းၸူမ်းတႄႉယဝ်ႉ။ ႁဝ်းႁူႉယူႇ သူသွင်ၵေႃႉယုမ်ႇၸႂ်လႆႈဢၼ်ဝႃႈၼၼ်ႉ။ လႆႈငိၼ်းၼႄ ႁဝ်းလၢတ်ႈဝႃႈ ႁႂ်ႈဢွၵ်ႇၵႂႃႇ ဢွၵ်ႇၶႃႈ။ မူႇၸုမ်းသူ ႁဵတ်းၸွမ်းၼင်ႇၵႂၢမ်းသင်ႇႁဝ်းၼႃႈ။ သူသွင်ၵေႃႉ မႃးပႂ်ႉဝႆႉတီႈၼႆႈ ယႃႇပေပၼ်ၽႂ်ၶဝ်ႈ ၽႂ်ဢွၵ်ႇ ယဝ်ႉၵေႃႈ ယႃႇပေပၼ်ၽႂ်မႃးၸႂ်ႉၸဝ်ႈၼူႁူဝ်။ ဢေႃႈၶႃႈ ၶုၼ်ဝၢင်း။ မႃး သွင်ၵေႃႉ မႃးပႂ်ႉဝႆႉတီႈၼႆႈ။ သွင်ၵေႃႉၼၼ်ႉ သမ်ႉမႃးၸွမ်းတၢင်းလင်ႁဝ်း။ ပတူင်ႇမႃႇ။ ၶႃႈၼၢင်းၵေႃႈ တိုၵ်ႉဢၢၼ်းၵႂႃႇထူပ်းယူႇၶႃႈဢေႃႈၼႆ။ သူဢၢၼ်းတေလၢတ်ႈဝႃႈ လႅၵ်ႈလၢႆႈၸႂ်ယဝ်ႉ ၸွင်ႇၸႂ်ႈ။ ဢမ်ႇၸႂ်ႈၶႃႈ။ ၶႃႈၼၢင်းၶႂ်ႈၸဝ်ႈပီႈ ဢွၼ်ၶႃႈၵႂႃႇထူပ်းၸဝ်ႈမႄႈ ယွၼ်ႉပိူဝ်ႈဝႃႈ ၶႃႈၶႂ်ႈၵႂႃႇသင်ႇလၢတ်ႈတီႈၸဝ်ႈမႄႈၶႃႈဢေႃႈ။ ယၢမ်းလဵဝ်ၼႆႉႁႃႉ။ ဢေႃႈၶႃႈ။ ၶႂ်ႈမႃးသင်ႇလၢတ်ႈတီႈၸဝ်ႈမႄႈၸိူင်ႉၼႆၶႃႈဢေႃႈ။ တေၵႂႃႇလႂ်၊ တေၵႂႃႇယူႇတီႈလႂ်။ ၶႃႈၼၢင်းတေမႃးသင်ႇလၢတ်ႈ တေၵႂႃႇၼင်ႈၵမ်သိၼ်တြႃး။ ဢေႃႈ ၵႂႃႇၼင်ႈၵမ်သိၼ်ၼႆၼႄႇ။ ဢမ်ႇၼၼ်ၵေႃႈ လုၵ်ႈႁဝ်းၼႆႉ ႁၢင်ႈႁႅၼ်းဝႆႉပၼ် တွၼ်ႈတႃႇသူတေၵႂႃႇၼင်ႈၵမ်သိၼ်သေတီႈတီႈႁႃႉ။ ဢမ်ႇၸႂ်ႈၶႃႈ၊ ၶႃႈၼၢင်းတေတၢင်ႇလၢတ်ႈၼႄဢမ်ႇလႆႈ။ ပေႃးဝႃႈပဵၼ်ၸိူင်ႉၼၼ် ၶႃႈၼႆႉၵေႃႈ တေႁႃတီႈၵတ်းယဵၼ်ဢမ်ႇလႆႈ။ ထႅင်ႈလွင်ႈၼိုင်ႈ ၸဝ်ႈပီႈၼႆႉၵေႃႈ တေဢမ်ႇတတ်းၶၢတ်ႇၸႂ်လႆႈၶႃႈ။ တေၵႂႃႇမိူဝ်ႈလႂ်။ ယၢမ်းလဵဝ်ၼႆႉၶႃႈ။ ပတူင်ႇမႃႇ ပဵၼ်သင်လႄႈ လၢတ်ႈဝႃႈယၢမ်းလဵဝ်ၼႆႉလႃႇ။ ပေႃးဝႃႈၶႃႈဢမ်ႇၵႂႃႇယၢမ်းလဵဝ်ၼႆႉ ၵူဝ်ၶႃႈလႅၵ်ႈလၢႆႈၸႂ်ၶိုၼ်းၶႃႈဢေႃႈ။ ၶႃႈၼၢင်းတေယွၼ်းၵႂႃႇၵွၼ်ႇၶႃႈ။ လွင်ႈသင်သေဢမ်ႇဝႃႈ ပေႃးဝႃႈၶႃႈလႆႈႁဵတ်းၽိတ်းပိူင်ႈ ႁဵတ်းႁႂ်ႈၸဝ်ႈမႄႈလႆႈတိူဝ်ႉၸႂ် ၶႅၼ်းတေႃႈပွႆႇဝၢင်းၶႂၢင်းပၼ်ၶႃႈသေၵမ်း။ ႁဝ်းၼႆႉၵေႃႈ မိူၼ်ၵၼ်ၼၼ်ႉယဝ်ႉ။ သင်ၸိူဝ်ႉဝႃႈ သူလႆႈၵႂႃႇၼင်ႈၵမ်သိၼ်တြႃးယဝ်ႉၼႆၵေႃႈ ပေႃးဝႃႈႁဝ်းလႆႈႁဵတ်းၽိတ်းပိူင်ႈၼိူဝ်သူ သူၼႆႉၵေႃႈ လူဝ်ႇလႆႈႁၼ်ထိုင် ၵၢင်ၸႂ်မႄႈ။ ၵၢင်ၸႂ်မႄႈဢၼ်ဝႃႈၼႆႉ မၢင်ပွၵ်ႈမၢင်လႂ် ႁဝ်းႁဵတ်းၵႂႃႇ တွၼ်ႈတႃႇၵူၼ်းတၢင်ႇၵေႃႉၼႆၵေႃႈ မၼ်းတေဢမ်ႇသၢင်ႇထုၵ်ႇၼင်ႇၵဝ်ႇ။ ပေႃးဝႃႈႁၼ်ထိုင်ၸိူင်ႉၼႆ ၶႅၼ်းတေႃႈ ပွႆႇဝၢင်းၶႂၢင်းပၼ်ႁဝ်းဢိတ်းၼိုင်ႈလႄႈၼႃ။ ၶႃႈၼၢင်းပွင်ႇၸႂ်ယူႇၶႃႈ၊ ယဝ်ႉၵေႃႈ ၶႃႈပွႆႇဝၢင်းၶႂၢင်းပၼ်ယူႇ။ ယိၼ်းၸူမ်းယဝ်ႉ။ တေဢွၵ်ႇၵႂႃႇယဝ်ႉ တိုၵ်ႉမႃးႁႃဢွၼ်ႇဝွၼ်းၵၼ်ယူႇ၊ တီႈသင်တႄႉယဝ်ႉ။ ဢမ်ႇၼၼ်ၵေႃႈ တေႁဵတ်းႁႂ်ႈၸဝ်ႈၼိူဝ်ႁူဝ်ၼႆႉ ၸႂ်ဢူၼ်ႈဢွၼ်ႇၶႃႈယဝ်ႉ၊ တူၺ်းၼႃႈတႃၵေႃႈ ဢမ်ႇလီၸိူင်ႉၼႆၼၼ်ႉၶႃႈယဝ်ႉ။ ၸဝ်ႈယိင်း။ ဢမ်ႇၼၼ်ၵေႃႈ မၼ်းတေမီးလွၵ်းလၢႆးၶပ်းၶိုင် တင်ႈၸႂ်ႁဵတ်းႁႂ်ႈပိူၼ်ႈၸႂ်ဢူၼ်ႈဢွၼ်ႇၵေႃႈ ပဵၼ်လႆႈယူႇၶႃႈ။ ဢမ်ႇၼၼ်ၵေႃႈ ၸဝ်ႈၼိူဝ်ႁူဝ်ၼႆႉ တေၸႂ်ဢူၼ်ႈဢွၼ်ႇၶႃႈယဝ်ႉ။ ၸႂ်ႈၶႃႈဢေႃႈ၊ မၼ်းတေတင်ႈၸႂ်ဢွၵ်ႇၵႂႃႇသေယဝ်ႉၵေႃႈ ၶႂ်ႈႁႂ်ႈၸဝ်ႈၼိူဝ်ႁူဝ်ၼႆႉ ဢွၵ်ႇၵႂႃႇၸွမ်းမၼ်းၵေႃႈ ပဵၼ်လႆႈၶႃႈဢေႃႈ။ ဢူၺ်း ၶႂ်ႈၶပ်းၶိုင်ၸိူင်ႉၵႃႈယဝ်ႉ မၼ်းတေဢမ်ႇၶႅမ်ႉလႄႈ ၸဝ်ႈယိင်းႁဝ်း ဢမ်ႇလူဝ်ႇၵူဝ်ၶႃႈၼႃ။ ၵူၼ်းထဝ်ႈ ဢေႃႈၶႃႈ ႁဝ်းမီးတၢင်းသိူဝ်းၸႂ်တႄႉၼၼ်ႉယဝ်ႉ။ ထိုင်ၵမ်းလိုၼ်းသုတ်း ဢီႇၼၢင်းပႃႇထိူၼ်ႇၵေႃႉၼၼ်ႉၵေႃႈ တေလႆႈဢွၵ်ႇၵႂႃႇ။ ဢေႃႈ ၸိူင်ႉၼႆၼႆၶႃႈယဝ်ႉ၊ ပိူၼ်ႈဝႃႈ ၶႄႉၶဵင်ႇၵၢမ်ႇၽူႈသူႇဢမ်ႇလႆႈ။ ဢိူဝ်ႈ ၼႆႉ ၵႂႃႇႁွင်ႉမႄႈမေႃတွၵ်ႇမႃးလႄႈၼႃ၊ လူဝ်ႇလႆႈၼပ်ႉသွၼ်ႇပၼ်။ ဢႃႈ ပႆႇႁွင်ႉႁဵတ်းသင်ၶႃႈလႃႇ ၵူၼ်းထဝ်ႈ။ ဢၢဝ်ႈ တွၼ်ႈတႃႇၸဝ်ႈယိင်းလႄႈ တင်းၸဝ်ႈၼိူဝ်ႁူဝ် တေတီႇဝႆႉပၢင်ၶႅၵ်ႇႁဝ်း လူဝ်ႇလႆႈလိူၵ်ႈဝၼ်းမၼ်း ဢမ်ႇၸႂ်ႈၼႄ။ ၼင်ႇႁိုဝ်မၼ်းတေၶႅမ်ႉလႅပ်ႈ။ ဢိူဝ်ႈ ၵႂႃႇလႄႈ ၵႂႃႇၶပ်းၶိုင်ဝႆးဝႆးလႄႈ ၵမ်းမႃးတူၵ်းလိုၼ်းတႄႉ တေဢမ်ႇလႆႈၼင်ႇၵဝ်ႇလႃႈ။ ၵႂႃႇႁွင်ႉမႃးလႄႈ။ မႄႈ ၵူၼ်းထဝ်ႈၼႆႉတႄႉ ၶပ်းၶိုင်ၶႅမ်ႉလႅပ်ႈလီတႄႉၼၼ်ႉၶႃႈယဝ်ႉ။ ဢိူဝ်ႈ ၼႆႉသူ ၵႂႃႇႁွင်ႉမႃးလႄႈၼႃ။ ၵူၼ်းထဝ်ႈ ၵူၼ်းထဝ်ႈယုမ်ႇၸႂ် ၵူၼ်းထဝ်ႈယုမ်ႇၸႂ်လႆႈယူႇႁႃႉ ဝႃႈၸဝ်ႈပီႈတေတႄႇပၢႆးပၢင်ၶႅၵ်ႇၸွမ်းႁဝ်း။ ဢူၺ်း ၸဝ်ႈယိင်း ယုမ်ႇၸႂ်လိူဝ်သေဝႃႈ ယုမ်ႇၸႂ်ၵမ်းလဵဝ်ၼၼ်ႉၶႃႈယဝ်ႉ။ ပေႃးဝႃႈဢမ်ႇၶႅမ်ႉလႅပ်ႈ ၶႃႈတေဢဝ်ႁူဝ်ၼၢင်းၸိူဝ်းၼႆႉသေယဝ်ႉၵေႃႈ တၢင်ႇႁဵတ်းၶေႃႈမၼ်ႈၵႅၼ်ႇမၼ်းၶႃႈ။ ၼႆႉၵူၺ်းၵေႃႈ လႆႈယဝ်ႉၶႃႈ။ ပတူင်ႇမႃႇ ႁဝ်းၸဝ်ႈၼႆႉ လႆႈၽိတ်းပိူင်တႄႉယဝ်ႉ။ ၸွႆႈထႅမ်ပတူင်ႇမႃႇ လွတ်ႈမႃးၼႂ်းၽေးၶဵၼ်သေယဝ်ႉ သမ်ႉဢမ်ႇလႆႈလုမ်းလႃးတူၺ်းထိုင်ပတူင်ႇမႃႇ။ လိူဝ်သေၼၼ်ႉဢမ်ႇၵႃး မိူဝ်းၼႃႈမႃး ပတူင်ႇမႃႇတေလႆႈထူပ်းႁၼ်ၽေးၶဵၼ်ၸိူင်ႉႁိုဝ်ထႅင်ႈၵေႃႈဢမ်ႇႁူႉ။ ယႃႇပေတိူဝ်ႉၸႂ်ယူႇယဝ်ႉၶႃႈ။ လွင်ႈႁၢႆႉၵူႈၸိူဝ်ႉၵူႈလွင်ႈ မၼ်းၼႆႉၵေႃႈတေသုတ်းသဵင်ႈၵႂႃႇ။ လွင်ႈဢၼ်ႁဝ်းဢမ်ႇၶႂ်ႈထူပ်းၵေႃႈ လႆႈထူပ်းမႃးယဝ်ႉ။ မိူၼ်ၼင်ႇဝႃႈ မီးလွင်ႈသုၵ်ႉယုင်ႈၸႂ်ၸူဝ်ႈၶၢဝ်းသေ ၶႃႈမႃးတႅၼ်းတီႈယူႇၶႃႈၼၼ်ႉၵူၺ်း။ တွၼ်ႈတႃႇၵူၼ်းတၢင်ႇၵေႃႉတႄႉ တေၸႂ်ႈယူႇ။ တွၼ်ႈတႃႇၸဝ်ႈပီႈတႄႉ ဢမ်ႇၸႂ်ႈၸိူင်ႉၼၼ်။ ၼႂ်းၵၢင်ၸႂ်ၸဝ်ႈပီႈၼႆႉ လိူဝ်သေပတူင်ႇမႃႇယဝ်ႉ တေဢမ်ႇႁၵ်ႉၽႂ်လႆႈထႅင်ႈ။ ၸၢတ်ႈၼႆႉ ႁဝ်းၵိူတ်ႇမႃး ဢမ်ႇလႆႈပဵၼ်ၵေႃႉၵူႈၵၼ်သေတႃႉၼႆၵေႃႈ ၸၢတ်ႈၼႃႈမႃး ႁဝ်းတေယွၼ်းသူးဝႆႉဝႃႈ ႁႂ်ႈႁဝ်းၵိူတ်ႇပဵၼ်ၵူၼ်းထမ်ႇမတႃႇ ႁႂ်ႈတၢင်းႁၵ်ႉႁဝ်းသွင်ၵေႃႉၼႆႉ လႆႈထူပ်းၵၼ်ၶိုၼ်း။ ပတူင်ႇမႃႇ။ ၶႃႈၼၢင်းတေယွၼ်းသင်ႇၵႂႃႇတေႃႇသူဢသၢၵ်ႈၶႃႈ။ ၶႃႈဢမ်ႇၶႂ်ႈထူပ်းႁၼ်ၸဝ်ႈၼိူဝ်ႁူဝ်ထႅင်ႈယဝ်ႉ။ ပဵၼ်ဢၼ်ယိၼ်းၸူမ်းတႄႉၼၼ်ႉၶႃႈယဝ်ႉ ၸဝ်ႈပေႃႈ။ လုၵ်ႈယုမ်ႇယူဝႃႈ ၸဝ်ႈပေႃႈၼႆႉ ႁၵ်ႉလုၵ်ႈဝႆႉမႅတ်ႉတႃႇၼိူဝ်လုၵ်ႈတႄႉ။ ယွၼ်ႉပိူဝ်ႈၼၼ်လႄႈ ဢီႇၼၢင်းပႃႇထိူၼ်ႇၵေႃႉၼၼ်ႉ ဢွၵ်ႇၵႂႃႇတီႈၼႂ်းဝၢၼ်ႈမိူင်းႁဝ်း တေႃႇသူဢသၢၵ်ႈယဝ်ႉ။ မူႇၼုမ်ႇ တွၼ်ႈတႃႇလုၵ်ႈၼႆတႄႉ ၸဝ်ႈပေႃႈၼႆႉၵေႃႈ ႁဵတ်းလႆႈၵူႈၸိူဝ်ႉၵူႈလွင်ႈၼၼ်ႉယဝ်ႉၼႃလုၵ်ႈ။ ၵူၺ်းၵႃႈဝႃႈ ပေႃးဝႃႈမၼ်းၼၢင်းပွၵ်ႈမႃးၶိုၼ်းၶႃႈလူး။ ၸႂ်ႈၵူၺ်းၶႃႈယဝ်ႉ ၸဝ်ႈပေႃႈ။ ပေႃးဝႃႈဢီႇၼၢင်းၵေႃႉၼၼ်ႉပွၵ်ႈမႃး ဢမ်ႇၼၼ်ၵေႃႈ ၸဝ်ႈပီႈသင်ႇႁႂ်ႈၵႂႃႇႁပ်ႉမၼ်းမႃးၶိုၼ်းၼႆၶႃႈလူး။ လုၵ်ႈသမ်ႉတေလႆႈႁဵတ်းၸိူင်ႉႁိုဝ်လီၶႃႈလႃႇ။ လုၵ်ႈဢမ်ႇယွမ်းၼႃၸဝ်ႈပေႃႈ၊ လုၵ်ႈဢမ်ႇယွမ်းၼႃ ၸဝ်ႈပေႃႈတေလႆႈၸွႆႈထႅမ်၊ လုၵ်ႈဢမ်ႇယွမ်းၼႃ ၸဝ်ႈပေႃႈ။ လီယဝ်ႉ လီယဝ်ႉၼႃလုၵ်ႈ မူႇၼုမ်ႇ။ ၸဝ်ႈပေႃႈတေၶပ်ႉၶိုင်မၼ်းၼၢင်း၊ ယႃႇပေႁႂ်ႈမၼ်းပွၵ်ႈမႃးဝၢၼ်ႈမႃးမိူင်းႁဝ်းလႆႈ။ လုၵ်ႈမီးတၢင်းသိူဝ်းၸႂ်ယဝ်ႉ ၸႂ်ႈၼႄ။ ၸႂ်ႈတႄႉၶႃႈၼႃ ၸဝ်ႈပေႃႈ။ မၼ်းၼၢင်းၸမ်ႉပေႃးဢွၵ်ႇၵႂႃႇယဝ်ႉ ၸႂ်ႈၶႃႈၼႄ။ ယင်းတိုၵ်ႉမီးၼႃႈမႃးထၢမ်ယူႇ။ ၶႃႈထၢမ်ၼႆႉ ဢမ်ႇလႆႈၸႂ်ၶႃႈၼႄ။ လႆႈၸႂ် ဢမ်ႇလႆႈၸႂ် ဝၼ်းၼၼ်ႉဝႆႉသေၵွၼ်ႇ၊ ၵႂႃႇၸွမ်းၽၢႆႇလင်မၼ်းၼၢင်းၵမ်းလဵဝ်လႄႈၼေႃႈ။ ၵႂႃႇလႄႈ။ တႄႉမၼ်းသုတ်းသဵင်ႈ ဢမ်ႇၸႂ်ႈၶႃႈၼႄ။ ပႆ။ ၵဝ်တေၶပ်ႉၶိုင်ၵၼ် ႁႂ်ႈမၼ်းတၢႆပႅတ်ႈၵွၼ်ႇ။ ၸဝ်ႈၼိူဝ်ႁူဝ်ၶိူဝ်းလီၼႆႉၵေႃႈ ၸွမ်းလူၺ်ႈပတူင်ႇမႃႇ လဵပ်ႈလဝ်းလႆႈၵၢင်ၽၢတ်ႇယၢၼ်ၸဝ်ႈယၢမ်းၼၼ်ႉ တူဝ်ၸဝ်ႈႁဝ်းၵေႃႈ ႁိုဝ်သမ်ႉမီးလွင်ႈတၢင်းမူၼ်ႈတၢင်းပျေႃႇၸႂ်သိူဝ်း ဝႆႉႁႂ်ႈၸဝ်ႈဢၼ်ၸဝ်ႈဢမ်ႇၸိုၼ်ႈဢမ်ႇသႃႇ ယွၼ်ႉပိူဝ်ႈၼၢင်းၽၢတ်ႇယၢၼ်ၵႂႃႇ ၸဝ်ႈႁဝ်းၵေႃႈ ၸဝ်ႈဢၼ်တုၵ်ႉယၢပ်ႇယၢၵ်ႈၶိူဝ်းၶိူဝ်း ၵိူဝ်းဝႃႈမႃးဝူၼ်ႉၸွမ်း လွင်ႈမိူဝ်ႈၽွင်းၸဝ်ႈၸွႆႈထႅမ်လဵၵ်ႉၼၢင်းၼုမ်ႇၽွင်းမိူဝ်ႈယၢမ်းၼၼ်ႉၼၼ်ႉၼႆႉ ၸဝ်ႈၵေႃႈ ၸင်ႇတေၸွႆႈထႅမ်လဝ်ႈၼၢင်းၵၢင်းသေတီႈၵွင် ထိုင်ထွင်မႃးမိူင်း မိူဝ်ႈၽွင်းၼၼ်ႉ ပျေႃႇမူၼ်ႈသိူဝ်းၸႂ် လႄႈၵေႃႈ ယၢမ်းမိူဝ်ႈလဵဝ်ၼႆႉ တူၺ်းလႄႈ ထိုင်တီႈတူဝ်ၸဝ်ႈႁဝ်းလႄႈ တၢင်းၸဝ်ႈၼၢင်းၵေႃႈ ပေႃးလႆႈၵၢင်ၽၢတ်ႇယၢၼ်ၵေႃႈ တၢင်ႇတၢင်ႇ ဝႆႉႁႂ်ႈၸဝ်ႈဢၼ်ၸဝ်ႈလိူတ်ႈမႆႈ ပေႃးတၼ်းမုၼ်ယမ်းၽႆးႁၢင်ႈ ၽွင်းမိူဝ်ႈၼၢင်းလႆႈၵၢင်ၽၢတ်ႇယၢၼ်ၸဝ်ႈ ယၢမ်းၼၼ်ႉၶႃႈယဝ်ႉ။ လွင်ႈတၢင်းမၼ်းပဵၼ်ၸိူင်ႉႁိုဝ် လၢတ်ႈမႃးၵွၼ်ႇလူး။ ၸဝ်ႈၼိူဝ်ႁူဝ်ၼႆႉ တိုၵ်ႉမီးယူႇတီႈၼႂ်းႁေႃလူင်ၵေႃႉလဵဝ်ၶႃႈဢေႃႈ ၸဝ်ႈၼၢင်းႁဝ်းၶႃႈ။ သိုၵ်းႁၢၼ်ၶဝ်ၸိူဝ်းၼၼ်ႉၼႃႇ။ ၶဝ်သင်ႇဝႆႉဝႃႈ ယႃႇႁႂ်ႈၽႂ်ၶဝ်ႈၵႂႃႇသုၵ်ႉယုင်ႈၸဝ်ႈၼိူဝ်ႁူဝ်ၼႆၶႃႈဢေႃႈ။ လီယဝ်ႉ သူဢွၵ်ႇၵႂႃႇလႄႈ။ ၸဝ်ႈလုၵ်ႈၶိူဝ်းလီ ပဵၼ်သင်လႄႈ ဢမ်ႇပွၵ်ႈမိူဝ်းၶိုၼ်းတီႈႁၢင်ႈႁေႃ ယဝ်ႉၵေႃႈ ဢမ်ႇၵိၼ်ၶဝ်ႈၵိၼ်ၼမ်ႉၸိူင်ႉၼႆလႃႇလုၵ်ႈ။ ဢမ်ႇၼၼ်ၵေႃႈ တေတူၺ်းပိူၼ်ႈၵႃႈၼႄႁႃႉ။ ၶႃႈလုၵ်ႈၶႂ်ႈယူႇႁင်းၵူၺ်းၵေႃႉလဵဝ်။ ၸဝ်ႈမႄႈပွင်ၵူႈၸိူဝ်ႉၵူႈလွင်ႈယူႇ။ ဢမ်ႇၶႃႈ၊ ဢမ်ႇၼၼ်ၶႃႈယဝ်ႉ။ ၸဝ်ႈမႄႈဢမ်ႇမီးဝၼ်းပွင်ႇၸႂ်ၼိူဝ်ၸဝ်ႈလုၵ်ႈ။ ပဵၼ်သင်လႄႈ မႄႈတေဢမ်ႇပွင်ႇၸႂ်ၼိူဝ်လုၵ်ႈလႃႇ။ မႄႈၼႆႉပွင်ႇၸႂ်ၼိူဝ်လုၵ်ႈၵူႈၸိူဝ်ႉၵူႈလွင်ႈ လိူဝ်သေပိူၼ်ႈ ယွၼ်ႉပိူဝ်ႈဝႃႈ မႄႈၼႆႉလဵင်ႉလူလုၵ်ႈမႃး ၸဵမ်မိူဝ်ႈၵေႃႉလဵၵ်ႉတေႃႇယႂ်ႇ။ ၸဝ်ႈမႄႈႁူႉယူႇ ဢမ်ႇထုၵ်ႇလီလၢတ်ႈ မိူဝ်ႈၽွင်းၸဝ်ႈလုၵ်ႈလႆႈၶီငဝ်ၸိူင်ႉၼႆ။ ဢမ်ႇပဵၼ်သင်ၶႃႈ ၸဝ်ႈမႄႈ။ ပိူဝ်ႈၸိူင်ႉၼႆၵေႃႈ မႄႈႁူႉယဝ်ႉ လုၵ်ႈလူဝ်ႇလႆႈတေပွႆးပၢင်ၶႅၵ်ႇၸွမ်းမူႇၼုမ်ႇ ၵူႈၸိူဝ်ႉၵူႈလွင်ႈၼႆၵေႃႈ လုၵ်ႈတေလိုမ်းပႅတ်ႈ ဢမ်ႇလီၼႄလုၵ်ႈ။ ဢမ်ႇၶႃႈ ၸဝ်ႈမႄႈ၊ ၸဝ်ႈလုၵ်ႈဢမ်ႇမီးဝၼ်းတႃႇတေတႄႇပွႆးပၢင်ၶႅၵ်ႇၸွမ်းမူႇၼုမ်ႇ။ ၸဝ်ႈမႄႈၶႃႈ၊ ၶႂၢင်းပၼ်ၸဝ်ႈလုၵ်ႈဢိတ်းၼိုင်ႈ။ ၸဝ်ႈလုၵ်ႈၶႂ်ႈယူႇႁင်းၵူၺ်းၵေႃႉလဵဝ်။ ႁၢႆး လီဢဵတ်းလူၸဝ်ႈယိင်း ပတုမ်ႇမႃႇတႄႉတႄႉၼၼ်ႉယဝ်ႉ။ တူၺ်းၸဝ်ႈၼိူဝ်ႁူဝ်ၼႆႉ ဢမ်ႇၶႂ်ႈၽၢတ်ႇၸဝ်ႈယိင်းသေဢိတ်းၼၼ်ႉယဝ်ႉၼႃႇ။ ၼိုင်ႈဝူၼ်ႉၼိုင်ႈလီ ၸဵပ်းၸႂ်ၼိူဝ်မေႃတွၵ်ႇလူင်တႄႉၼၼ်ႉယဝ်ႉ။ မၼ်းႁဵတ်းၸိူင်ႉလႄႈ တွၵ်ႇဢွၵ်ႇမႃးလႆႈၸိူင်ႉၼႆၵေႃႈဢမ်ႇႁူႉ။ သင်ႁူႉၼၼ်တႄႉ ပွႆႇႁႂ်ႈၼူၵ်ႉယၵ်ႉၼႆႉ ၵိၼ်ပႅတ်ႈၸဵမ်မိူဝ်ႈလႂ်ၼၼ်ႉယဝ်ႉ။ မေႃတွၵ်ႇၼႆၵေႃႈ ႁဵတ်းၸွမ်းၼင်ႇပုၼ်ႈၽွၼ်း။ ပုၼ်ႈၽွၼ်းဢီႈသင်လႃႇ၊ ႁဵတ်းႁႂ်ႈၵူၼ်းတၢင်ႇၵေႃႉလႆႈယၢပ်ႇၽိုတ်ႇၶၢၼ်ၸႂ်။ သဵင်သင်လႃႇ။ ယူႇပႂ်ႉတီႈၼႆႈၼႃႇ၊ ႁဝ်းတေၵႂႃႇတူၺ်း။ ႁိူၺ်း တူၵ်းၸႂ်တႄႉၼၼ်ႉယဝ်ႉ ပၢင်တၢႆးယွၵ်ႇဢွၼ်ႇတူဝ်ၼႆႉ။ မီးလွင်ႈသင်လႃႇ ႁူဝ်သိုၵ်းလႅင်။ ဢေႃႈ ပဵၼ်ပၢင်တၢႆးၵူၺ်းၶႃႈဢေႃႈ။ ဢဝ် ၸဝ်ႈယိင်းႁဝ်း ၵိၼ်ၵွၼ်ႇၶႃႈလႄႈ။ သူတင်းသွင်ၵိၼ်လႄႈ ႁဝ်းဢမ်ႇတွင်ႉမႆႈ။ သင်ၸိူဝ်ႉဝႃႈ ၸဝ်ႈၼိူဝ်ႁူဝ်ႁဝ်းၶႃႈႁူႉ ႁဝ်းၶႃႈတင်းသွင်ၼႆႉ တေမီးတၢင်းၽိတ်းၸိူင်ႉၼၼ်ၶႃႈဢေႃႈ ၸဝ်ႈယိင်းၶႃႈ။ ၵိၼ်ၶႃႈလႄႈ။ ယိၼ်းၸူမ်းယဝ်ႉၼႃႇ။ ပီႈဢမၢတ်ႈၶႃႈ၊ ပီႈဢမၢတ်ႈ၊ ပီႈဢမၢတ်ႈ ၼွၼ်းဢမ်ႇလပ်းၶႃႈၼႄႇ။ သူဝူၼ်ႉဢီႈသင်ယူႇ၊ သူသမ်ႉပိူဝ်ႈတႅပ်းတတ်းသဵၼ်ႈၸႂ်ႁဵတ်းၵႂႃႇယဝ်ႉ ဢမ်ႇၸႂ်ႈၼႄႇ။ ဝူၼ်ႉၵႂၢင်ႈသင်။ ပဵၼ်သင်လႄႈ ႁဝ်းတေဢမ်ႇလႆႈဝူၼ်ႉလႃႇ။ တူၺ်းၵွၼ်ႇလူး၊ တေဝႃႈသူၼႆၵေႃႈ ႁွႆႈၶူဝ်းငိုၼ်းၶူဝ်းၶမ်း သမ်ႉပေႃးတဵမ်ၶေႃးၵႂႃႇသဵင်ႈ။ ဢူၺ်း သူတေဝူၼ်ႉၼမ်ႁဵတ်းသင်၊ မိူၼ်ၼင်ႇဝႃႈ ဝႆႉၸႂ်ႁႃမႃးပၼ် တွၼ်ႈတႃႇမေး ၸိူင်ႉၼႆၵေႃႈ လီယူႇယဝ်ႉ၊ မေးလႆႈႁွႆႈၼၼ်ႉၶႃႈၼႃႇ။ ဢူၺ်း ၼၢင်းလီဢၢႆတႄႉၼၼ်ႉယဝ်ႉဝႃႈ။ ဢူၺ်း ပီၼႆႉၵေႃႈ လၢတ်ႈဢီႈသင်ၵေႃႈဝႃႈ ဢမ်ႇလႆႈ ဢမ်ႇလႆႈယူႇ ၸိူင်ႉၼၼ်ၼၼ်ႉယဝ်ႉ။ ပီႈဢမၢတ်ႈ ပဵၼ်သင်လႄႈ မႃႁွၼ်ၸိူင်ႉၼႆလႃႇ။ မိူၼ်ၼင်ႇဝႃႈ ႁဝ်းသွင်ၵေႃႉၼႆႉ ႁဵတ်းၽိတ်းဝႆႉၸိူင်ႉၼၼ်ၼၼ်ႉယဝ်ႉၼႃႇ။ ၵေႃႈမၼ်းၶႂ်ႈႁဝ်းတူဝ်ၼၼ်ႉၼႃႇ။ ယွၼ်ႉပိူဝ်ႈဝႃႈ ႁဝ်းလႆႈႁဵတ်းၽိတ်းပိူင်ႈဝႆႉ။ ႁဝ်းႁဵတ်းၽိတ်း ပီႈမၢတ်ႈ တူၺ်းပုၼ်ႉ ပဵၼ်သဵင်မႃႁွၼ်။ ပီႈဢမၢတ်ႈ မိူၼ်ၼင်ႇဝႃႈ ႁဝ်းႁဵတ်းတၢင်းၽိတ်းသေ ပိူၼ်ႈတေပၼ်တၢင်းၽိတ်းႁဝ်း။ ယွၼ်ႉပိူဝ်ႈဝႃႈ ႁဝ်းမီးတၢင်းၽိတ်းၼၼ်ႉၼႃႇ။ ပီႈဢမၢတ်ႈ တူၺ်းတီႈပုၼ်ႉၵွၼ်ႇလူး။ ႁႃး။ ပီႈ ဢူၺ်း ယႃႇပေလၢတ်ႈသင် ၵမ်းမၼ်းတေယိၼ်းသဵင်ႁဝ်းယဝ်ႉ။ ၵိုတ်းၵိုတ်းၼႃႇ ယႃႇလၢတ်ႈ။ ႁူဝ်သိုၵ်းလႅင် ႁူဝ်သိုၵ်းလႅင်။ မီးလွင်ႈသင်လႃႇ။ လုၵ်ႉလႆႈ ၼႆႉ ႁဝ်းလူဝ်ႇလုၵ်ႉတူၺ်း။ မႃးၼႆႉ မႃး ၵႂႃႇ။ မီးလွင်ႈသင်လႃႇ ႁူဝ်သိုၵ်းလမ် ႁူဝ်သိုၵ်းလႅင်။ ၽၢၼ်ႉတူဝ်ဢိတ်းၼိုင်ႈၶႃႈ ၸဝ်ႈယိင်း။ ႁႃး ၸဝ်ႈယိင်းၶႃႈ။ ၽၢၼ်ႉတူဝ်ဢိတ်းၼိုင်ႈၶႃႈ ၸဝ်ႈယိင်း။ ဢၢဝ်ႈ ပဵၼ်တူဝ်သင်လႃႇၼၼ်ႉၼႃႇ။ ၵေႃႈၼၼ်ႉယဝ်ႉ။ ပေႃးဝႃႈၵပ်းၵၢႆႇဢွၵ်ႇမႃးလႄႈ မႂ်းၼၼ်ႉၵေႃႈ ဢမ်ႇၵပ်းၵၢႆႇ၊ မႂ်းမႃးတီႈၶုမ်လႂ်ၵေႃႈ ၵႂႃႇတီႈၼၼ်ႈလႄႈ။ မၼ်းၵႂႃႇယဝ်ႉၶႃႈ။ ယႃႇၼႃႈ။ ႁႃး ၸဝ်ႈယိင်း ၸဝ်ႈယိင်းၶႃႈ။ ၽႂ်ၶႃႈ လူဝ်ႇသေဝႃႈ ၽႃႉၽႃႇ။ မိူဝ်ႈၵႆႈသူလၢတ်ႈဝႃႈ မၼ်းႁၢႆၵႂႃႇတီႈၼႂ်းထိူၼ်ႇ ၶၢတ်ႇၵိၼ်ၼွင်ႇၸႂ်ႈၼႆ။ ၸႂ်ႈၶႃႈဢေႃႈ၊ မၼ်းႁၢႆၵႂႃႇတီႈၼၼ်ႈၶႃႈ။ တီႈၼႆႈပဵၼ်တီႈလႂ်လႃႇၼႆႁႃႉ။ ႁူဝ်သိုၵ်းလႅင်၊ ႁူဝ်သိုၵ်းလႅင် လုၵ်ႉလႄႈ၊ ႁူဝ်သိုၵ်းလႅင်၊ ႁူဝ်သိုၵ်းလႅင်၊ ဢူဝ်ႈ ႁူဝ်သိုၵ်းလႅင်။ ၸဝ်ႈယိင်း ၸဝ်ႈယိင်းႁဝ်းလူး ႁၢႆၵႂႃႇတီႈလႂ်ယဝ်ႉလႃႇ။ ပေႃးၸိူင်ႉၼၼ် လူဝ်ႇၸွမ်းႁႃၵူၺ်းဢေႃႈ။ ၸဝ်ႈသူတေၵႂႃႇလႂ်ၼႄႇ။ ၵႂႃႇလႂ်ဢေႃႈ။ သမ်ႉမႃးႁဝ်းၸဵပ်းလိူဝ်သေၼႆႉၵေႃႈ ႁဝ်းတေၵႂႃႇႁႃ။ ႁဝ်းလူဝ်ႇလႆႈၵႂႃႇႁႃ ယွၼ်ႉပိူဝ်ႈဝႃႈ ၸဝ်ႈယိင်းၼႆႉ ၸႂ်ႈဢေႃႈ။ ပဵၼ်ႁူဝ်ၸႂ်ၸဝ်ႈၼိူဝ်ႁူဝ်ႁဝ်း။ မႃးလႄႈ ႁဝ်းၵႂႃႇ။ ဢူၺ်း။ ဢၢဝ်ႈ ၼႆဝႃႈ ၵႂႃႇလႆႈယူႇၼႆလႃႇ။ လီယဝ်ႉၼႃႇ၊ ပေႃးဢမ်ႇၵႂႃႇလႆႈၼႆၵေႃႈ ႁဝ်းတေၵႂႃႇၵေႃႉလဵဝ်။ ၸဝ်ႈလုၵ်ႈၶိူဝ်းလီ ၵိၼ်တၢင်းၵိၼ်ဢိတ်းၼိုင်ႈလႄႈလူး။ မၢၵ်ႇမႆႉၼႆၵေႃႈပႃး။ ၶႃႈလုၵ်ႈဢမ်ႇတွင်ႉမႆႈၶႃႈ။ ၵိၼ်ႁႂ်ႈလွင်ႈတွင်ႉဢိတ်းၼိုင်ႈလႄႈလူး၊ ၵူဝ်ဢမ်ႇယူႇလီ။ မိူဝ်ႈလဵဝ်ၼႆႉ ၶႃႈဢမ်ႇမီးၸႂ်ၶႂ်ႈႁဵတ်းသင်ၼၼ်ႉၶႃႈယဝ်ႉ ၸဝ်ႈမႄႈ။ မိူၼ်ၼင်ႇဝႃႈ ႁူဝ်ၸႂ်ၶႃႈၼႆႉ ဢမ်ႇမီးတီႈတူဝ်၊ ၶႃႈလႆႈယူႇမႃးၵူႈဝၼ်း။ ၸဝ်ႈပီႈၶႃႈ၊ ၶႃႈႁဵတ်းတၢင်းၵိၼ်မႃးၽၢၵ်ႇပၼ်ၸဝ်ႈပီႈၶႃႈဢေႃႈ။ ဢဝ်ၵႂႃႇသိမ်းဝႆႉသေလႄႈ။ ဢဝ်ၵႂႃႇဝႆႉလႄႈ။ ဢဝ်ၵႂႃႇၵွၼ်ႇ။ ၸဝ်ႈႁဝ်းၶႃႈ ၵိၼ်တူၺ်းၵွၼ်ႇၶႃႈလႄႈ၊ ၼႆႉပဵၼ်တၢင်တူဝ်ၸဝ်ႈယိင်းႁဝ်းၵေႃႈ ႁုင်မႃးဝၢၼ်တႄႉဝၢၼ်ၼၼ်ႉၶႃႈယဝ်ႉ။ ၵူၼ်းထဝ်ႈသိမ်းတူၺ်းယဝ်ႉၶႃႈ။ ၵေႃႈဢမ်ႇၶႃႈ၊ ၶႃႈၼႆႉၵေႃႈ လၢမ်းဢဝ်ၸိူင်ႉၼႆၵူၺ်းၼင်ႇၵဝ်ႇၶႃႈ၊ ႁူႉမၼ်းတေဝၢၼ်ယူႇ။ လုၵ်ႈၶိူဝ်းလီ သိမ်းတူၺ်းတၢင်းၵိၼ်ဢၼ်ၼွင်ႉႁဵတ်း။ ဢဝ် ၵူၼ်းထဝ်ႈပဵၼ်လွင်ႈဢီႈသင်လႃႇၼႆႉ၊ လီသူယႃႇပေမႃးထၢမ်တူၺ်းဢဝ်ႁင်းၵူၺ်းလႄႈ၊ မိူဝ်ႈလဵဝ်ၵေႃႈယူႇႁိမ်းၸမ်ၸဝ်ႈယိင်းႁဝ်းလႄႈၼႃႇ။ ၵႂႃႇလႄႈ ၵႂႃႇလႄႈ။ ၸဝ်ႈယိင်းၶႃႈ၊ ၸဝ်ႈယိင်းပတူင်ႇမႃႇၶႃႈ၊ ၸဝ်ႈယိင်း ၸဝ်ႈယိင်းပတူင်ႇမႃႇၶႃႈ၊ ၸဝ်ႈယိင်း ၸဝ်ႈယိင်းၶႃႈ။ ႁၢႆး တေၸိူင်ႉႁိုဝ်လႃႇ ႁူဝ်သိုၵ်းလႅင်။ ႁဝ်းၼႆႉၵေႃႈ ၶတ်းၸႂ်ႁႃတဵမ်ထူၼ်ႈယူႇယဝ်ႉ။ ႁႃၸိူဝ်းၵေႃႈဢမ်ႇထူပ်း။ ႁၢႆး လူဝ်ႇလႆႈမိူဝ်းတၢင်ႇလဝ်ႈၼႄၸဝ်ႈၼိူဝ်ႁူဝ်ၵူၺ်းဢေႃႈ။ မႃးၵႂႃႇ။ ဢေႃႈ သူတင်းမႃးႁတ်းၶတ်းၶႂၢင် ႁူဝ်သိုၵ်းလူင်ၸိူင်ႉၼင်ႇႁဝ်းလႄႈ တင်းဢမၢတ်ႈၵွၼ်ႇႁႃႉၼႆႁႃႉ။ ၽႂ်ၸီႉသင်ႇသူႁဵတ်းၸိူင်ႉၼႆလႃႇ။ ပၢႆႈပၼ်တၢင်းဢႃႈ၊ ပၢႆႈပၼ်တၢင်းဢၼ်ၼႆႉၼႃႇ။ ဢမၢတ်ႈ ၶုၼ်သိူဝ်း၊ မိူဝ်ႈလဵဝ်ၼႆႉ ႁဝ်းမီးတၢင်းတုၵ်ႉၸႂ်တႄႉၼၼ်ႉယဝ်ႉ။ ပေႃးမီးတၢင်းတုၵ်ႉ လူဝ်ႇလႆႈၵႄႈလိတ်ႈၶႃႈဢေႃႈ ၸဝ်ႈႁဝ်းၶႃႈ။ ႁႆႈ ႁဝ်းၼႆႉလိုမ်းၼၢင်းပတုမ်ႇမႃႇဢမ်ႇလႆႈ။ ၼၢင်းၼႆႉပဵၼ်ၵေႃႉဢၼ်ႁဝ်းႁၵ်ႉဢွၼ်တၢင်းသုတ်း။ ၶႃႈၽူႈၸဝ်ႈၶႂ်ႈတၢင်ႇလၢတ်ႈၼႄၸဝ်ႈၼိူဝ်ႁူဝ်ႁဝ်းဝႃႈ ႁႂ်ႈလိုမ်းၼၢင်းပတုမ်ႇမႃႇတႄႉ ဢမ်ႇၸႂ်ႈၼင်ႇၵဝ်ႇၶႃႈ။ လွင်ႈသုၵ်ႉယုင်ႈၼႆႉ ပဵၼ်ၸိူင်ႉၼင်ႇႁိုဝ်မႃး ဢၼ်ဝႃႈၼၼ်ႉ လူဝ်ႇလႆႈႁႃတၢင်းၵႄႈလိတ်ႈမၼ်းၸိူင်ႉၼႆၶႃႈဢေႃႈ။ ၸဝ်ႈၼိူဝ်ႁူဝ်ႁဝ်းၶႃႈ သူၶႂ်ႈဝႃႈၸိူင်ႉႁိုဝ်လႃႇၼႆ။ ၼေႃႈ တီႈၶႃႈ ၸဝ်ႈၼိူဝ်ႁဝ်း တီႈၶႃႈၼေႃႈ။ ၶႃႈၽူႈၸဝ်ႈလႆႈႁၼ်မေႃတွၵ်ႇလူင်ၼႆႉ ပႅၵ်ႇပိူင်ႈဝႆႉ တီႈၶႃႈၼေႃႈ။ မိူဝ်ႈဢွၼ်တၢင်းၼႆႉ ၸဝ်ႈမေႃတွၵ်ႇလူင် မၼ်းလၢတ်ႈၵႂၢမ်းလႂ်ပဵၼ်ၵႂၢမ်းၼၼ်ႉ၊ မိူဝ်ႈလဵဝ်သမ်ႉ လၢတ်ႈၵႂၢမ်းလႂ်ၵေႃႈ ဢမ်ႇလႆႈလွင်ႈလႆႈတၢင်းသင်သေဢိတ်း တီႈၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၶႃႈၽူႈၸဝ်ႈတူၺ်းမၼ်းၼႆႉ ပႅၵ်ႇပိူင်ႈတႄႉတႄႉဝႃႈဝႃႈၼၼ်ႉၶႃႈယဝ်ႉ။ ၶႃႈၸင်ႇလႆႈမႃးတၢင်ႇလၢတ်ႈၼႄၸဝ်ႈၼိူဝ်ႁဝ်း ၸိူင်ႉၼႆ တီႈၶႃႈၼေႃႈ။ သူၶႂ်ႈဝႃႈ လွင်ႈၼၢင်းပတုမ်ႇမႃႇၼႆႉ တေမီးၵူၼ်းယိပ်းၵမ်တၢင်းလင်မၼ်းၼႆႁႃႉ ၸွင်ႇၸႂ်ႈ။ ၸဝ်ႈႁဝ်းလၢတ်ႈၸွႆႈဢိတ်းၼိုင်ႈၶႃႈလႄႈ။ ၸဝ်ႈယိင်းၼႆႉ ဢဝ်ၵၢင်ၸႂ်မၼ်းႁဵတ်းသၢင်ႈၵႂႃႇ ၵူႈၸိူဝ်ႉၵူႈလွင်ႈ ဢမ်ႇထွမ်ႇၵႂၢမ်းသင်ၶႃႈ။ ယွၼ်ႉပိူဝ်ႈသူၵေႃႉလဵဝ်ၼၼ်ႉယဝ်ႉ။ သူၼႆႉ ၸွမ်းၸႂ်လုၵ်ႈယိင်းႁဝ်း ႁႂ်ႈပဵၼ်ၸိူင်ႉၼႆ။ မၼ်းလူဝ်ႇသင်သေဢမ်ႇဝႃႈ ၸွမ်းၸႂ်မၼ်းၵူႈၸိူဝ်ႉၵူႈလွင်ႈ ႁဵတ်းပၼ်မၼ်းၵူႈၸိူဝ်ႉၵူႈလွင်ႈ။ ၶႃႈၼႆႉ ယင်းပဵၼ်ၵူၼ်းၽိတ်းၵႂႃႇယဝ်ႉၶႃႈၼႄႇ။ ပေႃးၼၼ် ႁဝ်းၽိတ်းတႄႉ။ ဢေႃႈ ဢမ်ႇၸႂ်ႈၸိူင်ႉၼၼ်ၼင်ႇၵဝ်ႇၶႃႈ ၶႃႈ ၸဝ်ႈႁဝ်းၶႃႈ ၸဝ်ႈႁဝ်းၶႃႈ ၶႃႈၵေႃႈဢမ်ႇႁတ်းပူၼ်ႉလိူဝ်ၼင်ႇၵဝ်ႇၶႃႈ။ ပေႃးဝႃႈပူၼ်ႉလိူဝ် မိူဝ်းလၢတ်ႈႁဵတ်းသင်လႃႇ။ ဢေႃႈ ယႃႇၶႃႈ ၸဝ်ႈၼၢင်းၼုမ်ႇ ပေႃးလၢတ်ႈဝႃႈႁႂ်ႈၵိုတ်း သူၸင်ႇလႆႈဢဝ်ပၢၵ်ႇၵွၼ်ႇ။ ၸဝ်ႈပေႃႈ ၸဝ်ႈပေႃႈၶႃႈ ၸဝ်ႈပီႈၶိူဝ်းလီၼႆႉ ဢမ်ႇၶဝ်ႈၸႂ်ၼိူဝ်လုၵ်ႈသေဢိတ်း။ မၼ်းၵုမ်ႇမဝ်းၸွမ်းၵွင်ၸွမ်းႁီ ၽူႈယိင်းၵေႃႉၼၼ်ႉယူႇ၊ ဢမ်ႇယွမ်းႁၼ်ထိုင်ၵၢင်ၸႂ်လုၵ်ႈ။ မိူဝ်ႈလဵဝ်ၼႆႉ ၽူႈယိင်းၵေႃႉၼၼ်ႉၼႆႉၵေႃႈ သမ်ႉပေႃးဢွၵ်ႇၵႂႃႇတီႈၼႂ်းႁၢင်ႈႁေႃယဝ်ႉ။ ၸဝ်ႈပီႈၼႆႉ ဢမ်ႇၶဝ်ႈၸႂ်ၼိူဝ်လုၵ်ႈ။ ၸဝ်ႈပႃႈၼႆႉၵေႃႈ မီးယူႇတီႈၼၼ်ႈ၊ ၵူၺ်းၵႃႈ ၸဝ်ႈပႃႈလၢတ်ႈႁႂ်ႈလုၵ်ႈဝႆႉၸႂ်ယဵၼ်ယဵၼ်၊ လုၵ်ႈတေႁဵတ်းၸိူင်ႉဝႆႉၸႂ်ယဵၼ်လႆႈၶႃႈလႃႇ ၸဝ်ႈပေႃႈ။ လုၵ်ႈယဵၼ်ၸႂ်ဢမ်ႇလႆႈယဝ်ႉၶႃႈၼႃႇ ၸဝ်ႈပေႃႈ၊ လုၵ်ႈယဵၼ်ၸႂ်ဢမ်ႇလႆႈယဝ်ႉ။ ၶိူဝ်းလီၼႆႉ ႁတ်းၵႄႈလႃႇ။ ၸဝ်ႈႁဝ်းၶႃႈ ပေႃးတေပွႆႇဝႆႉၸိူင်ႉၼႆတႄႉ တေဢမ်ႇပဵၼ်၊ လူဝ်ႇလႆႈတေပွႆးပၢင်ၶႅပ်ႇပၼ်ဝႆးဝႆး ၼၼ်ႉၸင်ႇလႆႈတေသုတ်းလွင်ႈသုတ်းတၢင်းမၼ်းၸိူင်ႉၼႆၶႃႈဢေႃႈ။ ၸဝ်ႈယိင်းႁဝ်းၼႆႉၵေႃႈ တေဢမ်ႇလႆႈဢုၼ်ႇဢၢၼ်ႇမေႃးမႄးၶႃႈ။ ပေႃးဝႃႈဢုၼ်ႇဢၢၼ်ႇမေႃးမႄးယူႇၸိူင်ႉၼႆ မၼ်းတေဢမ်ႇပဵၼ်ၶႃႈ ၸဝ်ႈႁဝ်း။ ဢဝ် တေပွႆးပၢင်ၶႅပ်ႇယဝ်ႉ ပေႃးဝႃႈၸဝ်ႈၶိူဝ်းလီသမ်ႉ ဢမ်ႇလႆႈၸႂ်ၼိူဝ်ၸဝ်ႈယိင်းႁဝ်း မႄႈမေႃသမ်ႉတေဝႃႈၸိူင်ႉႁိုဝ်လႃႇ။ ႁဝ်းဝႃႈတႄႉ ဢၼ်ႁဝ်းၶႂ်ႈပေႃႉၼၢင်းၸႂ်ႉၶဝ်ၸိူဝ်းၼႆႉ ႁဝ်းပေႃႉသူၼႆႉ ဢမ်ႇလီၼႄႇ ၵူၼ်းထဝ်ႈ။ ပေႃးဝႃႈသူၶႂ်ႈပေႃႉႁဝ်းၼႆတႄႉ ႁဝ်းၵေႃႈဢမ်ႇဝႃႈသင်ၼင်ႇၵဝ်ႇ၊ ၸဝ်ႈၼိူဝ်ႁူဝ်တမ်ႉဢမ်ႇဝႃႈသင်။ ပေႃးၸိူင်ႉၼၼ်တႄႉ ႁဝ်းလူဝ်ႇလႆႈပေႃႉသူၶိုၼ်းၸိူင်ႉၼႆၵူၺ်းဢေႃႈ။ မႄႈမေႃ သူတေဝႃႈႁိုဝ်လႃႇ။ မႄႈမေႃ။ ၸဝ်ႈပေႃႈၶႃႈ လုၵ်ႈၶႂ်ႈတေပွႆးပၢင်ၶႅပ်ႇၸွမ်းၸဝ်ႈပီႈဝႆးဝႆး။ ၸဝ်ႈပေႃႈႁႃတၢင်းၸွႆႈထႅမ်လုၵ်ႈဢိတ်းၼိုင်ႈၼႃႈ ၼႃႈ။ ၼႆဝႃႈ လုၵ်ႈဢမ်ႇၶဝ်ႈၸႂ်ၼိူဝ်ၸဝ်ႈၶိူဝ်းလီၸိူင်ႉၼႆယဝ်ႉလႃႇ။ ပဵၼ်သင် သမ်ႉတေပွႆႇမၼ်းဝႆႉႁဵတ်းသင်လႃႇ ႁႃႉ။ ၸဝ်ႈပေႃႈ ပဵၼ်သင်လႄႈ ၸဝ်ႈပေႃႈႁဝ်းလၢတ်ႈၸိူင်ႉၼႆၶႃႈ။ ၸဝ်ႈပေႃႈတေႁဵတ်းသင်ၸဝ်ႈပီႈၶိူဝ်းလီဢမ်ႇလႆႈၶႃႈၼႃႈ။ ၸဝ်ႈပေႃႈတေႁဵတ်းႁၢႆႉမၼ်းၸွင်ႇၸႂ်ႈၶႃႈႁိုဝ်။ ၸဝ်ႈပေႃႈ ပေႃးဝႃႈၸဝ်ႈပေႃႈႁဵတ်းႁၢႆႉၸဝ်ႈပီႈၶိူဝ်းလီၼႆတႄႉ လုၵ်ႈၼႆႉၵေႃႈတေယွမ်းတၢႆၵႂႃႇၸွမ်းမၼ်း ပေႃးဢမ်ႇယုမ်ႇႁဵတ်းတူၺ်းလႄႈ။ လုၵ်ႈမူၼုမ်ႇ ယႃႇႁဵတ်းၸိူင်ႉၼၼ်ၼႃႈလုၵ်ႈ ယႃႇႁဵတ်းၼႃႈ။ ပီႈၵေႃႈလၢတ်ႈၼႄၸဝ်ႈလုၵ်ႈၶိူဝ်းလီယဝ်ႉ၊ ၵူၺ်းၵႃႈဝႃႈ မၼ်းဢမ်ႇၽွမ်ႉၸႂ်၊ ပီႈတေလႆႈႁဵတ်းၸိူင်ႉႁိုဝ်ၵေႃႈဢမ်ႇႁူႉ။ ၶႃႈဝႃႈလွင်ႈၸဝ်ႈၶိူဝ်းလီလႄႈတင်းၼၢင်းမူၼုမ်ႇလုၵ်ႈယိင်းၶႃႈၼႆႉ ၶဝ်ၼႆႉၵေႃႈမၼ်ႈၵၼ်မႃးတႄႇမိူဝ်ႈလဵၵ်ႉ။ ၶိူဝ်းလီၼႆႉၵေႃႈႁူႉ ယွၼ်ႉပိူဝ်ႈဢီႇၼၢင်းၼၼ်ႉၵေႃႉလဵဝ်ယဝ်ႉ။ ပေႃးဢမ်ႇၼၼ်တႄႉ ၶဝ်သွင်ၵေႃႉၵေႃႈ ပေႃးတေဝႆႉပၢင်ၶႅပ်ႇ။ ပီႈၵေႃႈဢမ်ႇႁူႉတေလႆႈႁဵတ်းၸိူင်ႉႁိုဝ်။ လူဝ်ႇလႆႈႁဵတ်းၸွမ်းလွင်ႈသင်ႇထုၵ်ႇၶႃႈဢေႃႈ။ လူဝ်ႇလႆႈၶပ်ႉၶိုင်ဝႆးဝႆး ယဝ်ႉၵေႃႈ တႃႇတေမီးၽူႈတႅၼ်းတၢင်ၸိူဝ်ႉၶိူဝ်းၵႂႃႇၼၼ်ႉၶႃႈၼႃႈ။ ပၵ်းပိူင်ဝၢၼ်ႈမိူင်းႁဝ်းၶႃႈၼႆႉၵေႃႈ ပေႃးမီးၸဝ်ႈၼိူဝ်ႁူဝ် လူဝ်ႇလႆႈမီးၽူႈသိုပ်ႇၸိူဝ်ႉၶိူဝ်း။ ပေႃးၸိူင်ႉၼၼ် ဝၼ်းမိူဝ်ႈၼႆႉ ပီႈတေလၢတ်ႈတီႈၸဝ်ႈလုၵ်ႈႁႂ်ႈပွင်ႇၸႂ်။ ၵူႈၸိူဝ်ႉၵူႈလွင်ႈၼႆႉၵေႃႈ မၼ်းတေလႆႈပဵၼ်ဢၼ်လဵဝ်ၵၼ်ၼၼ်ႉယဝ်ႉ။ သင်ၸိူဝ်ႉဝႃႈတူၵ်းၼႆၵေႃႈ ႁႂ်ႈတူၵ်းၶိုၼ်းၼႂ်းထူင်ႁဝ်းၸိူင်ႉၼႆၵူၺ်း။ ၸိူဝ်းၼႆႉ ထၢင်ႇဝႃႈ တေႁဵတ်းႁႂ်ႈမီးတၢင်းသိူဝ်းၸႂ် ႁဵတ်းႁႂ်ႈႁဝ်းတုၵ်ႉၸႂ်ၵူၺ်းယဝ်ႉ။ ႁူၺ်း။ ၼႆႉပီႈ ပီႈတေဢဝ်ႁဵတ်းသင် ၶူဝ်းၶွင်ၸိူဝ်းၼၼ်ႉ။ ဢဝ်ၵႂႃႇဝႆႉတီႈမၼ်းထုၵ်ႇလီယူႇၼၼ်ႉဢေႃႈ။ တီႈမၼ်းထုၵ်ႇလီယူႇၼႆႉ ထုၵ်ႇလီယူႇတီႈၶေႃးၶႃႈ ဢမ်ႇၸႂ်ႈဝႃႈ တၢင်ႇတီႈၸိူင်ႉၼႆၼႃႇ။ မွၵ်ႈၵႃႈၼၼ်ႉၵေႃႈ ပေႃးယဝ်ႉၼႃႇ။ သူယႃႇပေၶႂ်ႈလႆႈထႅင်ႈ ၵမ်းၶေႃးသူလႆႈႁၵ်းယဝ်ႉ။ ႁိုဝ်ဝႃႈ ၶဝ်တေထူပ်းႁၼ်ၽီမိၵ်ႉသႃႇယူႇပီႈ။ သူယႃႇပေဢူၼ်ႈဢၼ်မေႃးမေးၼႃႇ။ ပေႃးပိူၼ်ႈႁူႉၵႂႃႇ မၼ်းဢမ်ႇလီ၊ ယႃႇပေႁွင်ႉႁႅင်း။ လွင်ႈတၢင်းမၼ်းတႄႉ ပဵၼ်ၸိူင်ႉၼႆၶႃႈယဝ်ႉ။ ၸဝ်ႈဢမၢတ်ႈ ၸဝ်ႈႁူဝ်သိုၵ်း မိူဝ်ႈလဵဝ်ၼႆႉ ၸဝ်ႈယိင်းႁဝ်းၼႆႉၵေႃႈ တေပဵၼ်ၸိူင်ႉႁိုဝ်ၵေႃႈဢမ်ႇႁူႉ။ လီလႆႈမႆႈၸႂ်ၸွမ်းတႄႉၶႃႈဢေႃႈ။ ႁုၼ်ႇႁၢင်ႈၽီႁၢႆႉၼၼ်ႉၶႃႈ ၸွမ်းႁဵတ်းႁၢႆႉ ၸဝ်ႈယိင်းႁဝ်းၵေႃႉလဵဝ်ၸိူင်ႉၼႆၵူၺ်း၊ ဢမ်ႇႁႂ်ႈၶႃႈဝူၼ်ႉတႄႉ တေႁဵတ်းၸိူင်ႉႁိုဝ်လႆႈၶႃႈလႃႇ။ ပဵၼ်သင်လႄႈ လႆႈႁဵတ်းၸိူင်ႉၼႆ ဝူၼ်ႉတူၺ်းၶႃႈလူး။ ၵူၼ်းၵေႃႉဢၼ်ႁဵတ်းသၢင်ႈၵႂႃႇၼႆႉ မၼ်းတေဝူၼ်ႉယႂ်ႇၽၢႆႇသုင်ၼႃႇပူၼ်ႉတီႈမၼ်း။ ပေႃးၸိူင်ႉၼၼ်တႄႉ ၶမ်ႈၶိုၼ်းၼႆႉ ႁဝ်းလူဝ်ႇလႆႈၸွပ်ႇၶၢဝ်ႇ ႁႂ်ႈႁူႉလွင်ႈတႄႉမၼ်း။ ႁဝ်းၵႂႃႇလၢတ်ႈတီႈဢမၢတ်ႈၼႃႈ။ ႁႃႉ။ ဢူၺ်း မႃး ႁဝ်းၵႂႃႇ။ ဢေႃႈ။ ၸဝ်ႈမၢတ်ႈ ပႃႇပထၢၼ်ႇတၢင်းႁဝ်းၶႃႈ ၸဝ်ႈႁဝ်းၶႃႈ။ ပေႃးၸိူင်ႉၼၼ် မႃးလႄႈ ႁဝ်းဢွၼ်ၵၼ်ၵႂႃႇ။ ဝႃႈႁိုဝ်လႃႇ မေႃတေႃႇ၊ ၶမ်ႈၶိုၼ်း လိုၵ်ႉပေႃးပဵၼ်ထၢၼ်ႇၼႃႇယဝ်ႉ။ ၸႂ်ႈဢေႃႈ၊ ၶမ်ႈၶိုၼ်း လိုၵ်ႉပေႃးပဵၼ်ထၢၼ်ႇၼႃႇယဝ်ႉ၊ မႃးၶုတ်းႁႃသင်လႃႇ ၼႂ်းပႃႇႁဵဝ်ႈပႃႇၸႃႉၸိူင်ႉၼႆၼႆႉ။ ဢမ်ႇၼၼ်ၵေႃႈ တေမႃးၶုတ်းဢဝ်ၽီၼႄႇ။ ၸဝ်ႈဢမၢတ်ႈ ယွမ်းႁပ်ႉမႃးလွင်ႈတႄႉမၼ်းလီလီၼႃႈ၊ ဢမ်ႇၼၼ်ၵေႃႈ ႁဝ်းတေလႆႈတဵၵ်းတဵင်ၼႄႇ။ ဝႃႈႁိုဝ်။ သူလၢတ်ႈမႃးဢီႈသင်လႃႇ၊ ႁဝ်းဢမ်ႇပွင်ႇၸႂ်။ ၼၼ်ႉၶႃႈၼႃႈ၊ ၽူႈၸွႆႈၼႂ်းတိုၵ်း ၼၼ်ႉၵမ်းလဵဝ်လႄႈ။ ၽိတ်းၵႂႃႇယဝ်ႉတီႈၶႃႈၼေႃႈ။ ၶိူဝ်းလီ ပေႃးဝႃႈဢမ်ႇၸႂ်ႈတွၼ်ႈတႃႇလုၵ်ႈမူၼ်ၼုမ်ႇၼႆတႄႉ ႁဝ်းယၢမ်ႈသူတၢႆပႅတ်ႈယဝ်ႉ။ ၼေႃႈ တီႈၶႃႈ ၶႃႈၽူႈၸဝ်ႈၼႆႉၵေႃႈ ဢမ်ႇၸၢင်ႈႁဵတ်းၸိူင်ႉၼင်ႇႁိုဝ် ထုၵ်ႇတၢင်းပိူၼ်ႈတဵၵ်းတဵင်။ ၶႃႈၽူႈၸဝ်ႈၼႆႉ လႆႈႁဵတ်းႁၢႆႉတေႃႇတၢင်းမေႃၶႃႈသေဢမ်ႇၵႃး ႁဵတ်းႁၢႆႉပႃးၸဝ်ႈၼိူဝ်ႁဝ်းၸိူင်ႉၼႆတီႈၶႃႈ။ ႁဝ်းပၼ်သူၵႄႈလိတ်ႈတူဝ်ယူႇ။ ဢေႃႈ ယိၼ်းၸူမ်းတႄႉတီႈၶႃႈယဝ်ႉ။ တေႃႈလဵဝ်ၼႆႉၵႂႃႇ ၶႃႈၽူႈၸဝ်ႈ လွင်ႈၵၢၼ်ဢမ်ႇလီၼႆႉ တေဢမ်ႇႁၼ်ႁဵတ်းသင်ထႅင်ႈၼၼ်ႉၶႃႈယဝ်ႉ။ ၶႃႈၽူႈၸဝ်ႈ တေဢဝ်ဢသၢၵ်ႈလႅၵ်ႈသေ ၸွႆႈထႅမ်ပၼ်ၸဝ်ႈ။ ယဝ်ႉ ဢမၢတ်ႈ ႁဝ်းၸွမ်းဢွၵ်ႇၵႂႃႇႁႃပတူင်ႇမႃး ၼေႃႈတီႈၶႃႈ။ မေႃတွၵ်ႇလူး တေၵႂႃႇၸွမ်းႁဝ်းယူႇၼႄႇ။ ၵႂႃႇၸွမ်းတီႈၶႃႈၼေႃႈ။ ၸဝ်ႈႁဝ်းၵႂႃႇတၢင်းလႂ်ၵေႃႈ ၶႃႈတေၵႂႃႇၸွမ်းတၢင်းၼၼ်ႉ။ ၵွပ်ႈဝႃႈ ၶႃႈၽူႈၸဝ်ႈၼႆႉ ထုၵ်ႇၼီႈမုၼ်ၵုင်ႇၸဝ်ႈယိင်းပတူင်ႇမႃးဝႆႉတီႈၶႃႈ။ ႁဵတ်းၸွမ်းၼင်ႇ ႁႂ်ႈမိူၼ်ၵႂၢမ်းလၢတ်ႈသူၵူၺ်းလႃႈ မေႃတွၵ်ႇ။ ဢိူဝ်ႈ လႆႈယူႇၵူၺ်းၼႃႇ။ တေႃႈလဵဝ်ၼႆႉၵႂႃႇ ၵၢၼ်ဢမ်ႇလီတၢင်းလူင် ႁဝ်းလႆႈဝႄႈပႅတ်ႈ၊ ႁဝ်းတေႁဵတ်းလွင်ႈလီၵူၺ်းၼႃႇ။ ၸဝ်ႈလုၵ်ႈႁဝ်းၼႆႉၵေႃႈ လႆႈႁူႉလွင်ႈတၢင်းမၼ်း တင်းသဵင်ႈတင်းမူတ်းယဝ်ႉ။ ၽႂ်လႂ်ၵေႃႈ လၢတ်ႈၼႄၸဝ်ႈလုၵ်ႈႁဝ်းႁႂ်ႈႁူႉ။ ဢမ်ႇၶႃႈ ၶႃႈဢမ်ႇလႆႈလၢတ်ႈ၊ ၶႃႈၵေႃႈဢမ်ႇလႆႈလၢတ်ႈၶႃႈ။ ၶႃႈၵေႃႈဢမ်ႇလႆႈလၢတ်ႈၶႃႈ။ ၸဝ်ႈလုၵ်ႈႁဝ်းသမ်ႉ ၵႂႃႇႁၼ်ၼၢင်းပတူင်ႇမႃးၵေႃႈ ၸဝ်ႈၵေႃႈဢမ်ႇသင်ႇလၢတ်ႈၼိူဝ်မႄႈၸိူင်ႉၼႆ။ ၶႃႈၽူႈၸဝ်ႈဢမ်ႇႁၼ်တႄႉၶႃႈဢေႃႈ။ ၸဝ်ႈၼိူဝ်ႁူဝ်ႁဝ်း တၼ်းဢွၵ်ႇၵႂႃႇမိူဝ်ႈလႂ် ဢၼ်ဝႃႈၼၼ်ႉ ၶႃႈႁဝ်းဢမ်ႇႁၼ်တႄႉတႄႉၶႃႈဢေႃႈ။ ၵႂႃႇလႆႈယဝ်ႉ မူႇၸုမ်းသူ။ ၼေႃႈ တီႈၶႃႈ။ ဢဝ်ၵႂႃႇၵႂႃႇ ၼွၵ်ႈဝၢင်းပႅတ်ႈၵမ်းလဵဝ်ၼႃႈ၊ ႁႂ်ႈလၢင်းတႃႉမႃးႁႂ်ႈၵိၼ်ၶဝ်ႈ။ ဢမ်ႇပူၼ်ႉလိူၼ်ၼႃႇ ပူၼ်ႉတီႈၼႆႉ ၶုၼ်သႅင် ႁဵတ်းၸိူင်ႉၼႆ။ ၵူၼ်းမီးတၢင်းၽိတ်းဢၼ်ဝႃႈၼႆႉ ထုၵ်ႇလီပၼ်တၢမ်ႇတၢင်းၽိတ်းၶဝ်ၸိူင်ႉၼႆၵူၺ်းၶႃႈဢေႃႈ။ မၼ်းၵိုင်ႇတၢင်ႇၵၼ်ယူႇ။ မိူဝ်ႈလဵဝ် ၸဝ်ႈလုၵ်ႈၶိူဝ်းလီႁဝ်းၼႆႉၵေႃႈ တေၵႂႃႇႁႃပတူင်ႇမႃးယဝ်ႉ။ ၶႃႈထၢင်ႇတေဢမ်ႇထူပ်း။ ၶႂ်ႈဝႃႈၸိူင်ႉႁိုဝ်။ ၸဝ်ႈပီႈဝူၼ်ႉဝႃႈ ၼွင်ႉတေဢမ်ႇဢွၵ်ႇၵႂႃႇၸွမ်းႁႃႁႅမ်ပတူင်ႇမႃးၼင်ႇၵဝ်ႇယူႇ။ ၸဝ်ႈပီႈ ၶႃႈလႆႈယူႇတီႈၼႂ်းဝၢင်းႁေႃ တေၸိုဝ်ႈၵႂႃႇႁႅမ်ပတူင်ႇမႃး။ ဢၼ်ၶႃႈတၢင်ႇလၢတ်ႈၵႂႃႇမိူဝ်ႈၵႆႈၵေႃႈ ယွၼ်ႉပိူဝ်ႈဝႃႈ ပတူင်ႇမႃးၼႆႉ ပဵၼ်ၽူႈယိင်းဢွၼ်ႇၵေႃႉလဵဝ် ၵႂႃႇတီႈၼႂ်းထိူၼ်ႇၼႂ်းၶိူဝ်း မၼ်းတေထုၵ်ႇမႅၼ်ႈ တူဝ်သတ်းၶဝ် ၶူပ်းၵိၼ်မၼ်းတၢႆၵႂႃႇၵေႃႈ ပဵၼ်လႆႈၸိူင်ႉၼႆၶႃႈဢေႃႈ။ ဢမ်ႇၸႂ်ႈၶႃႈၼႄႇ။ ၸဝ်ႈပေႃႈ မိူဝ်ႈလဵဝ် ၸဝ်ႈပီႈၶိူဝ်းလီၼႆႉ ဢွၵ်ႇၵႂႃႇၸွမ်းႁႃၼၢင်းပတူင်ႇမႃး ၸွင်ႇၸႂ်ႈၶႃႈ ၸဝ်ႈပေႃႈ ၸွင်ႇမၼ်းၸႂ်ႈ။ ၸႂ်ႈဢိူဝ်ႈလုၵ်ႈ။ ၼႆ ၸဝ်ႈပေႃႈယၢမ်ႈလၢတ်ႈလုၵ်ႈဝႃႈ ၼၢင်းပတူင်ႇမႃးၼႆႉ တေဢမ်ႇမႃးႁဵတ်းႁၢႆႉတၢင်းႁၵ်ႉလုၵ်ႈလႆႈၶိုၼ်းၼႆ ဢမ်ႇၸႂ်ႈၶႃႈႁႃႉ။ ၵေႃႈၸႂ်ႈဢိူဝ်ႈလုၵ်ႈ၊ ၸဝ်ႈပေႃႈယၢမ်ႈလၢတ်ႈၸိူင်ႉၼၼ်ယဝ်ႉ။ ပေႃႈၼႆႉၵေႃႈ ႁဵတ်းၸွမ်းၼင်ႇၵႂၢမ်းလၢတ်ႈၸဝ်ႈပေႃႈယူႇ။ ယႃႇပေမႆႈၸႂ်ၼင်ႇၵဝ်ႇၼႃႈလုၵ်ႈ။ ၼၢင်းပတူင်ႇမႃးၼႆႉ တေဢမ်ႇမီးဝၼ်းတႃႇတေမႃးႁဵတ်းႁၢႆႉလွင်ႈတၢင်းႁၵ်ႉလုၵ်ႈၸိူဝ်းၼႆႉၼင်ႇၵဝ်ႇ။ ယုမ်ႇပေႃႈလႆႈၼႃႈ။ ၸႂ်ႈတႄႉတႄႉၶႃႈ ၸဝ်ႈပေႃႈ။ ပေႃႈလၢတ်ႈၸိူင်ႉႁိုဝ်ၼႆၵေႃႈ တေလႆႈပဵၼ်ၸိူင်ႉၼၼ်ဢိူဝ်ႈလုၵ်ႈ။ ဢၼ်ႁဝ်းႁၵ်ႉ ၵူၼ်းဢၼ်ဢမ်ႇႁၵ်ႉႁဝ်းၼၼ်ႉ ပဵၼ်လွင်ႈတၢင်းတူၵ်းဢိူဝ်ႈလုၵ်ႈ။ လုၵ်ႈဢမ်ႇၶဝ်ႈၸႂ်ၶႃႈၸဝ်ႈပေႃႈ။ ပေႃးဝႃႈလုၵ်ႈလႆႈတေပွႆးပၢင်ၶႅၵ်ႇၸွမ်းၸဝ်ႈပီႈ လႆႈပဵၼ်မေးၼၢင်းမၼ်းၼႆၵေႃႈ လုၵ်ႈပေႃးယဝ်ႉ။ လွင်ႈႁၵ်ႉႁိုဝ်ဢမ်ႇႁၵ်ႉ ၸင်ႇၵွႆႈလၢတ်ႈၵၼ်ဝၢႆးလင်။ ၼေႃႈ တီႈၶႃႈ ႁဝ်းၶႃႈၼႆႉၵေႃႈ ၸွမ်းႁႃပေႃးၸွတ်ႇပေႃးၸေးယဝ်ႉ ဢမ်ႇႁၼ်ငဝ်းပတုင်ႇမႃႇသေဢိတ်းၼၼ်ႉၶႃႈယဝ်ႉ ၸဝ်ႈၶႃႈ။ ႁဝ်းပႆႁႃသေ ၵိုတ်းယူႇထႅင်ႈတီႈၼိုင်ႈ ဢၼ်ႁဝ်းပႆႇလႆႈၵႂႃႇႁႃၼႆႉ။ ၸဝ်ႈၶႃႈ ၶႂ်ႈဝႃႈၼႆႉ ထိူၼ်ႇၶၢမ်ႇၵိၼ်ၼၼ်ႉၶႃႈၼႄႇ။ ၸႂ်ႈ။ မွတ်ႇဝႃႈ။ ၼေႃႈ တီႈၶႃႈ။ သူတွၵ်ႇတူၺ်းၵၢမ်ႇတႃႇတႃႇ ၸဝ်ႈယိင်းလူး မၼ်းပဵၼ်ၸိူင်ႉၼၼ်ႁိုဝ်။ ၸွင်ႇမၼ်းတိုၵ်ႉမီးဢသၢၵ်ႈယူႇ၊ ဢမ်ႇၼၼ်ၵေႃႈ ပဵၼ်ၵႂႃႇသေၸိူဝ်ႉသေလွင်ႈ။ ၼေႃႈ တီႈၶႃႈ ၶႃႈၽူႈၸဝ်ႈၼႆႉၵေႃႈ ၼပ်ႉသွၼ်ႇတူၺ်းယဝ်ႉၼင်ႇၵဝ်ႇတီႈၶႃႈ။ ၸဵမ်မိူဝ်ႈၸဝ်ႈယိင်း ဢွၵ်ႇတီႈဝၢင်းႁေႃမႃး တိုၵ်ႉမီးဢသၢၵ်ႈယူႇ ၸိူင်ႉၼႆတီႈၶႃႈၼေႃႈ။ ယိၼ်းၸူမ်းတႄႉယဝ်ႉ။ လီယဝ်ႉ ႁဝ်းဢွၼ်ၵၼ်လိုဝ်ႈႁိူဝ်ႉတီႈၼႆႈၵမ်းၼိုင်ႈ၊ ပေႃးဝႃႈႁိူဝ်ႉႁၢႆယဝ်ႉ ႁဝ်းဢွၵ်ႇၶၢဝ်းတၢင်းၵႂႃႇတီႈထိူၼ်ႇၼၼ်ႉ၊ ပေႃးဝႃႈႁူဝ်ၶမ်ႈၼႆတႄႉ တေထိုင်တီႈၼၼ်ႈၵမ်းလဵဝ်ယဝ်ႉ။ မႃးယဝ်ႉတီႈၶႃႈၼေႃႈ၊ မႃးယဝ်ႉတီႈၶႃႈၼေႃႈ ၸဝ်ႈၶႃႈ။ လႆႈမႃးယဝ်ႉၶႃႈ။ ၼႆႉၶႃႈ ၶႄတႃႇဝၢၼ်ႇပႃၶႃႈဢေႃႈ။ ဢဝ်ၶႃႈလႄႈ ၸဝ်ႈၶႃႈ။ ဢဝ်ၶႃႈ။ ၸဝ်ႈၶႃႈ ပႃၽီၶႃႈၼေႃႈ။ ၸႂ်ႈၶႃႈဢေႃႈ ပႃၽီ။ ပႃၽီ ပႃၽီတူၺ်းၵွၼ်ႇလူး။ ႁူဝ်သိုၵ်းလမ် ႁူဝ်သိုၵ်းလႅင်။ ဢေႃႈၶႃႈ ၶပ်ႉၶိုင်တႃႇတေပိင်ႈပႃလႆႈယဝ်ႉ။ ဢဝ်မႃးသႂ်ႇတီႈၼႆႈလႄႈ။ ႁူဝ်သိုၵ်းလႅင် ၵႂႃႇပႃမႆႉတႄႉလႄႈ ၵႂႃႇလႄႈ။ ဢဝ် ႁဝ်းၼႆႉၼႄႇ။ ဢူၺ်း ၸမ် ၽိုၼ်ႉၽၢႆႇမၼ်းလႄႈ ၼေႃႈလီၶႃႈ။ ၽိုၼ်ႉၽၢႆႇမၼ်းလႄႈ ႁူဝ်သိုၵ်းလႅင်။ ၽိုၼ်ႉလႄႈ။ ၽိုၼ်ႉၵူၺ်း ၽိုၼ်ႉၵူၺ်း။ ပႃၽီ ပႃၽီ။ ပႃၽီ။ ၸွင်ႇသူႁူႉတႄႉ ၼွင်ႉသိူၵ်ႇသိပ်းပီ တီႈလႂ်။ ၼွင်ႉသိူၵ်ႇသိပ်းပီ တီႈလႂ်ဢေႃႈၼေႃႈ။ သိူၵ်ႇပီ။ ၽီလူင်ၼႆႉ ႁဵတ်းႁၢႆႉၸဝ်ႈၼိူဝ်ႁူဝ်ယူႇယဝ်ႉၶႃႈၼႃႈ။ ယႃႇၶႃႈၼႃႈ။ ၵေႃႉဢၼ်သူတေလႆႈႁဵတ်းႁၢႆႉ။